ၵၼ်ႇယွင်ႈၵွႆဢၢမ်းၼေႃႈ။ ပိူၼ်ႈၸိုင်ႇဢဝ်သေလွင်ႈၶမ်း ၵေႃႈၼေႃႈဝႆႉတၢမ်တၼ်းႁႂ်ႈၶေႃးၵျၢမ်းၵႃႈၸွမ်ၵွင်ၼႃႇ။ တူၺ်းလူၶူဝ်းငိုၼ်းၵေႃႈၼေႃႈ ၶူဝ်းၶမ်းၵေႃႈၼေႃႈ ထၢၼ်ႇပေႃးမဝ်းမီးမွင်ၼႃႇ။ ပိူၼ်ႈဢဝ်တၼ်းသိူဝ်းပေႃးႁွင်ႉလွင်ႈၸေးၵူႈၶိင်ႇၶႃႈလႃႈ။ သမ်ႉၽႃႇဢွၼ်ႇၶုၼ်သိင်ႇၵျႃး ၵႃႈၼိူဝ်ၽြႃးလူင် ပိုၼ်ႉၽိုၵ်းသွမ်းမႃးဝႃႈဢိူဝ်ႈၼေႃႈ။ ၸွင်ႇဝႃႈ လွင်ႈတွၼ်ႈၼွၼ်းတူၼ် ၸွပ်ႇတႅမ်ႈယၢတ်ႇၼေႃႈ။ ၸဵဝ်းလွတ်ႈသေ တၢင်းမႆႈတၢင်းပူႇ မိူဝ်းယူႇၵျွင်းၵႂၢင်ႈ ၵျၢမ်ႇသၢင်ႈယၢမ်ႇယႂ်ႇ ၵေႃႈၽႂ်လႆႈပဵၼ်ၼမ်ႉၼူမ်းမႄႈ ၵျၢမ်ႇမႄႈတၢင်းဢၵုသူဝ်ႇ ဢလူဝ်ႇၸဝ်ႈမီးဝႆႉၼင်ႇၶႆႈ ၽၢတ်ႇၽီသေႁိူၼ်း ဢိင်မိူဝ်းသၢင်ႈၼိူဝ်ၵျွင်း ပွင်ၸဝ်ႈၽုင်ၵီႈ မီးၸိုင်ႇၼိူဝ်ၵျွင်း ၸိုင်ႇတီႈလွၵ်ႈ ပေႃးလႆႈပဵၼ်ၸဝ်ႈမၢင်လွင်ႈ ၵမ်းၼႆႉ ပိူၼ်ႈၸိုင်ႇဢွၼ်ၶိုင် တိုဝ်းပၼ်ပၼ်ၵုမ်ယုမ်ႇယႃ တင်းႁဝ်းၸဝ်ႈလွင်ႈပျေႃႇၸွမ်းမွင်း ပိူၼ်ႈဢဝ်ၸဝ်ႈလွင်ႈၶီႇၼိူဝ်ၵၼ်ႈၶေႃး ယုပ်ႈယေႃႈဝႅၼ်ႇယွပ်ႇၵႃႈ လီၵျေႃႇၼႃႇၼႃႇ တုရိယႃႇမေႃၸၢင်ႈၵႂၢမ်း ၽွမ်ႉၵၼ်ၶႆႈႁဵတ်းမၢၵ်ႇသဵင်ဝႃႈ လွင်ႈတွၼ်ႈၸဝ်ႈမီးမုၼ်ၵမ်ၵႃႈဝႃႈဢိူဝ်ႈၼေႃႈ။ ဝၢတ်ႈတီႈလီဢၢမ်းလွင်ႈၶမ်း ၸဝ်ႈမီးဝႆႉမုၼ်လီၼေႃႈၼေႃႈ။ ဝၼ်းပီပိူၼ်ႈၵူၼ်းဢမျႃး ၽွမ်ႉၵၼ်ယွင်ႈၶွႆယေႃးၼေႃႈ။ ပိူၼ်ႈၸိုင်ႇဢဝ်သေလွင်ႈၶမ်းၵေႃႈၼေႃႈ ဝၼ်းယၢမ်းဝႆႉဝၢင်းၵႃႈၼိူဝ်ၶေႃးၵျွင်းၵႃႈၸွမ်းၵွင်ၼေႃႈ။ တူၺ်းလူၶူဝ်းငိုၼ်းၵေႃႈၼေႃႈ ၶူဝ်းၶမ်းလွင်ႈဢပိူင်ႇဢိူဝ်ႈၼေႃႈ မီးမွင် ပိူၼ်ႈဢဝ်ၵၢၼ်သိူဝ်းပေႃးႁွင်ႉလွင်ႈပၼ်ၵူႈၶိင်ႇၶႃႈယဝ်ႉဝႃႈ။ ၸွင်ႇဝႃႈ ၸဝ်ႈလွင်ႈမျၢတ်ႈသၢမ်ၽႃႇ လူဢပွင်းပႃးမွင်ပိၼ်ႇၵၼ်ဢုမ်ႈၼႆၼေႃႈ။ လွင်ႈတေႃႇၸဝ်ႈၶိူဝ်းသႃႇၵိၼ်ၸုမ်ႈႁဝ်းဝႃႈႁိုဝ်ၼေႃႈ။ ႁိူၺ်း ၸွင်ႇဝႃႈ လီဢၢမ်းၵုသူၼ် ၸဝ်ႈၵျူဝ်းႁွတ်ႈယဝ်ႉ။ ၸွင်ႇဝႃႈ ၸဝ်ႈၶုၼ်ထွတ်ႈ ၵျူဝ်းလပ်းတၢင်းမႆႈတၢင်းပူႇ မိူဝ်းယူႇၵျွင်းၵႂၢင်ႈ ထၢင်ႇၸၢင်ႈၼမ်ယႂ်ႇ ၵိူဝ်ၽႂ်လႆႈပေၼမ်ႉၼူမ်းမႄႈ ၸၢင်ႈဝႄႈတၢင်းဢၵုသူဝ်ႇ ဢလူဝ်ႇမီးဝႆႉၼင်ႇၶႆႈ ၸင်ႇဝႃႈ ၽၢတ်ႇပၢႆႈသေႁွင်ႈႁိူၼ်း ဢိင်မိူဝ်းသၢင်ႈၼိူဝ်ၵျွင်း ထိုင်တီႈပေႃးလႆႈပဵၼ်ၸဝ်ႈမၢင်လွင်ႈ ၸွင်ႇဝႃႈ မုၼ်ၸႂ်ၶမ်းႁႂ်ႈပိုၼ်ႉၶိုင်ႇ တိုဝ်းပၼ်ႇပၼ်ၵုမ်ႇ ယုမ်ႇယႃတၢင်းၵဝ်ႇတၢင်းမဝ်း ပျေႃႇၸွမ်းမွင်း ဢဝ်တေႃႇလွင်ႈၶီႇၼိူဝ်ၵၼ်ႈၶေႃး ယုၵ်ႉယေႃးပိၼ်ႇတူဝ်ၵႃႈ လီၵျေႃႇၼႃႇၼႃႇ တုရိယႃႇၵူၺ်း ၶႃႈႁဵတ်းဝၢၵ်ႇသဵင်ဝႃႈတႄႉယဝ်ႉ လွင်ႈတေႃႇၸဝ်ႈမီးမုၼ်ၵမ်ၵႃႈဝႃႈႁိုဝ်ၼေႃႈ။ ႁၢင်ႈႁဵတ်ႇဢမ်ႇဝၢႆးလႆႈ ၶႆႈၸႂ်ဢမ်ႇၸၢင်ႈသုတ်း တၢင်းမၵ်ႉဢမ်ႇႁူမ်ႇလၢႆး ယႃႇၵိၼ်ငၢႆႈႁူမ်ႇမူႇ တၢင်းထၢင်ႇဢမ်ႇမိူၼ်ၵၼ် ႁၼ်ၶူဝ်းယႃႈႁူမ်ႇသိုဝ်ႉ တၢင်းၸႃႉဢမ်ႇမီး တၢင်းလီဢမ်ႇသဵင်ႈ တၢင်းလၵ်းလူမ်ႉၸဝ်ႈၵုၼ်ႇ တၢင်းသုၼ်ႇလူမ်ႉၸဝ်ႈသႅင် တၢင်းႁဝ်းၶႂ်ႈၼႃႇၼႃႇ ယႃႇႁႂ်ႈပိူၼ်ႈလႆႈၼႄး တၢင်းလႂ်ယႃႇႁႂ်ႈသႃႇ ၼႃႈတၢင်းလႂ်ဢမ်ႇလီ တၢင်းၼွၵ်ႈႁၢမ်ႈယွၵ်ႈယွၵ်ႈ ပႃႇၼႂ်ဢွၵ်ႇငိုၼ်းမၢၵ်ႈ တၢင်းလၢတ်ႈဢမ်ႇႁူမ်ႈႁွႆး ယႃႇပေတွႆႇၵၼ်လႄႈၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ မိုဝ်းၽၢႆႇၶႂႃ လၵ်းသမႃးလူင် ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်း ႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ဢရိယသင်ႇၶ သင်ႇၶရႁၢၼ်း ၸဝ်ႈသင်ႇၶသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃး ၵဵဝ်ႇၸၢၵ်ႈ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ၶႃႈ ထိုင်ၵူႈၸဝ်ႈၵူႈပႃး ပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇသျႄး သိုပ်ႇထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းၵၼ်ဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈ။ ႁူမ်ၸူမ်းႁပ်ႉတွၼ်ႈ တူင်ႉတၵ်ႉထိုင် ပီႈၼွင်ႉတၢင်းတိၵ်ႉတွၵ်ႉ ၸိုဝ်ႈဝႃႈ ပၢၼ်ၵဝ်ႇ PANKAO 198 ပႃး ၵဵဝ်ႇၸႃႉမီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽေ သျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်တွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ်သေလႄႈ ထွမ်ႇတႅဝ်းငဝ်း တေႃႇထိုင်ပၢႆသေၵမ်းၶႃႈဢေႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ႁဵင်ႁႃႈပၢၵ်ႇ ဢွၼ်လွင်ႈတၢင်းႁၵ်ႉဢွၼ်ႇၼႆႉ ဝၼ်းၼႃႈ တေပွင်ပဵၼ်ၸိူင်ႉႁိုဝ် ဢမ်ႇႁၼ်လႆႈ ပၢႆပူၼ်ႉမႆႈၸႂ်ယဝ်ႉ ယိၼ်းၼိုင်ႈၵမ်းဢိူဝ်ႈ ပီႈဢိူၺ်း ဢမ်ႇလိူဝ်လႆႈမၼ်းၸႂ်ပဵၼ်ယဝ်ႉ ၵဝ်လႆႈယႃႇ ၸႂ်လွင်ႈတၢင်းႁၵ်ႉဢွၼ်ႇၵဝ်ႇ ၵမ်းၼႆႉ တေၵွင်ႈလင်မိူဝ်းၵေႃႈ ၵႅၼ်ႇသႂ်ႇလၢႆ ႁၢႆပူၼ်ႉႁၵ်ႉၵၼ်ၼၼ်ႉ ပဵၼ်တီႈၸင်ႇၵေႃႈ ၸႂ်ယဝ်ႉ ၵႂၢမ်းႁၵ်ႉဢမ်ႇႁၼ် ဢမ်ႇလႆႈၸၢႆးၶႂ်ႈပဵၼ်ယဝ်ႉ။ ၵဝ်တေပွႆႇပၼ် မိူဝ်းၶိုၼ်းလႃႈ ၵဝ်တေဢမ်ႇၸၢင်ႈ ၸွမ်းၸႂ်ယဝ်ႉ ၵႂၢမ်းႁၵ်ႉဢမ်ႇႁၼ် ဢမ်ႇလိူဝ်လႆႈၸၢႆးၶႂ်ႈပဵၼ်ယဝ်ႉ။ ၵဝ်လႆႈယႃႉ ၸႂ်လွင်ႈတၢင်းႁၵ်ႉဢွၼ်ႇၵဝ် ၵမ်းၼႆႉ တေၵွင်ႈလင်မိူဝ်းၵေႃႈ ပဵၼ်သေလၢႆ ပၢႆၽူၼ်ႁၵ်ႉၵၼ်ၼၼ်ႉ ပဵၼ်ပီၸင်ႇၵေႃႈ ပီဢိူၺ်း ဢမ်ႇလိူဝ်လႆႈၸၢႆးၶႂ်ႈပဵၼ်ယဝ်ႉ။ တၢင်းမၼ်းလႃႈ ၵဝ်တေပွႆႇပၼ် မိူဝ်းၶိုၼ်းလႃႈ ၵဝ်တေဢမ်ႇၸၢင်ႈ ၸွမ်းၸႂ်ယဝ်ႉ ၵႂၢမ်းႁၵ်ႉဢမ်ႇႁၼ် ဢမ်ႇလိူဝ်လႆႈၸၢႆးၶႂ်ႈပဵၼ်ယဝ်ႉ။ တၢင်းမၼ်းလႃႈ ၵဝ်တေပွႆႇပၼ် မိူဝ်းၶိုၼ်းလႃႈ ၵဝ်တေဢမ်ႇၸၢင်ႈ ၸွမ်းၸႂ်ယဝ်ႉ ၵႂၢမ်းႁၵ်ႉဢမ်ႇႁၼ် ဢမ်ႇလိူဝ်လႆႈၸၢႆးၶႂ်ႈပဵၼ်ယဝ်ႉ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈ ဢုပ်ႇဢူဝ်းတွင်ႈထၢမ်ထိုင်ပၢင် လႅၵ်ႈလၢႆႈပိၼ်ႈလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ် တေႃႇၵၼ်လႆႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ႉထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပီႈၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ်လႆႈ ပွင်ႇၸႅင်ႈလႅင်းပၼ်လႆႈၶႃႈ။ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ႉထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပီႈၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ တဵင်ႈငဝ်းၶဝ်ႈၼႃႈလီ ၵွင်မွင်းယၢမ်း မႃးႁူပ်ႉထူပ်းၺႃးၵၼ် ဝၼ်းမိူဝ်ႈၼႆႉၵေႃႈ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၵေႃႈ ယွၼ်းဢဝ်မိုဝ်း 10 ၼိဝ်ႉ ႁဵတ်းပဵၼ်မွၵ်ႇယႃႈ၊ ႁႃႈၼိဝ်ႉ ၶႃႈႁဝ်း ယွၼ်းဢဝ်ႁဵတ်းပဵၼ်မွၵ်ႇမူဝ်၊ လမ်တူဝ် ယွၼ်းဢဝ်ႁဵတ်းပဵၼ်လႅမ်ႈတဵၼ်း ပွင်ၶႅၼ်ပွင်မိုဝ်း ယွမ်းမိုဝ်းၶိုၼ်ႈတၢင်ႇ ၵူမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး ၵုင်ႇတြႃး ၵုင်ႇသင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ ၵႃႇထႃႇလီ ၵႃႇထႃႇမျၢတ်ႈ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း မဵတ်ႉပုင်ႇႁၢင်ႈၶႅပ်းႁၢင်ႈ ၶူးဝႃးၸဝ်ႈႁဝ်းၶႃႈ သရီးသီႇဝိၸႆး ၸိုဝ်ႈဝႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ တဵၼ်းႁွမ်ၸဝ်ႈၶုၼ်သိၵျႃး လပ်းၽွႆႈဝူဝ်း ၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် မၢၵ်ႇၼပ်ႉ 16 ၸလွတ်ႈ ၸဝ်ႈဝၢၼ်ႈၸဝ်ႈမိူင်း ၸဝ်ႈဢိူင်ႇၸဝ်ႈယေး ၸဝ်ႈၶုၼ်ယႂ်ႇၶုၼ်ႁေႃၶမ်း ၸဝ်ႈႁဝ်းၶႃႈ ၵူႈၸဝ်ႈၵူႈပႃး မဝ်ႇၵႃႈ ၵဵဝ်ႇၸႃႇၵုမ်ႇၵွမ်ႈၼွမ်းဝႆႈ ၽိတ်ႈပၢင်းႁွတ်ႈၽႅဝ်ပႃး ၸဵမ်မၼ်း ၸဝ်ႈၶုၼ်သိၵျႃး ၸဝ်ႈၶုၼ်မႁႃႇပီႇၼေႇ ၸဝ်ႈၶုၼ်ၵႃႇလုၼ်ႇ ၸဝ်ႈၶုၼ်ၼၵႃး ၸဝ်ႈၶုၼ်ၼၢင်းဝသုင်ႇတရီႇ ၶုၼ်ၼၢင်းသုရသတီႇ ၶုၼ်ၽီၶုၼ်သၢင် ၶုၼ်ပီၶုၼ်လိူၼ် ၶုၼ်ဝၼ်း ၵႃႈပဵၼ်သမႃႇတေႇဝ ၽီထွတ်ႈၽီမျၢတ်ႈ ၽီသူႇတေႃႇၵွင်တြႃး ၵူႈတူၼ်ၵူႈပႃး ၵူႈၸဝ်ႈၵူႈပႃး မဝ်ႇၵႃႈ ၵဵဝ်ႇၸႃႇၵုမ်ႇၵွမ်ႈၼွမ်းဝႆႈ ၽိတ်ႈပၢင်းႁွတ်ႈၽႅဝ်ပႃး ၸဵမ်မၼ်း တႃႇၼပႃႇရမီႇ သီႇလပႃႇရမီႇ ၼဵၵ်ႉၶမ်ႇမပႃႇရမီႇ ပိင်ႇၺႃႇပႃႇရမီႇ ဝီႇရိယပႃႇရမီႇ ၶၼ်ႇထီႇပႃႇရမီႇ သဵတ်ႈၸႃႇပႃႇရမီႇ ဢထိတ်ႉထၢၼ်ႇပႃႇရမီႇ မဵတ်ႉတႃႇပႃႇရမီႇ ဢုပဵၵ်ႉၶႃႇပႃႇရမီႇ ပႃႇရမီႇတင်း 10 ယိူင်ႈ 10 ပိူင် ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁွတ်ႈၽႅဝ် ၵူႈၸဝ်ႈၵူႈပႃး သေမၼ်း သြႃႇသမႃးၸဝ်ႈႁဝ်းၶႃႈ ဢၼ်မီးတင်း ပထမသြႃႇ တုတိယသြႃႇ တတိယသြႃႇ ၸတုတ်ႉထသြႃႇ ပိၼ်ႇၸမသြႃႇ သြႃႇယႃႇသေႇ 80000 သြႃႇၵွင်ၶဝ်ၸဝ်ႈ 84000၊ 60 သြႃႇပႃႈၼႃႈ 50 သြႃႇပႃႈလင် 70 သြႃႇငဝ်ႈ 90 သြႃႇပၢႆ ၸဵမ်ၵႃႈ သြႃႇလိပ်း သြႃႇတၢႆ သြႃႇႁၢႆ သြႃႇယၢင်ႈ သြႃႇဝၼ်းတူၵ်း သြႃႇဝၼ်းဢွၵ်ႇ သြႃႇပႃႈႁွင်ႇ သြႃႇပႃႈၸၢၼ်း သြႃႇပႃႈတႂ်ႈ သြႃႇပႃႈၼိူဝ် သြႃႇသွၼ်ပၼ်ၵႃႇၵိၼမေႃး သူၸဝ်ႈၵူႈတူၼ်ၵူႈပႃး သြႃႇယႃႇသေႇသမႃး သြႃႇၸေႃးၵီႇၸီႇဝၵ သြႃႇတူၼ်ယႃႈယႃ သြႃႇသွၼ်ပေႇသွၼ်ၵျၢမ်း သြႃႇသွၼ်တိၼ်သွၼ်မိုဝ်း သြႃႇႁူ သြႃႇတႃ သြႃႇဢွၼ်ႇ သြႃႇဢီႇ သြႃႇဢၢႆႈ သြႃႇၽီ သြႃႇၵူၼ်း သြႃႇမၢၼ်ႈ သြႃႇတႆး သြႃႇထႆး သြႃႇယူၼ်း သြႃႇယၢင်း သြႃႇၶႄႇ သြႃႇသွၼ်ႁူႉသွၼ်ၸၢင်ႈ သြႃႇသွၼ်ၵတ်ႉ သြႃႇသွၼ်ၵႃႈ သြႃႇသွၼ်ဝႃႈသွၼ်ပဵၼ် သြႃႇသွၼ်ၵတ်းယဵၼ်သိူဝ်းသႃႇ ဢထမင်ႇၵလႃႇ ႁွတ်ႈႁၢင်ႈထိုင်ၶိင်း သြႃႇပိင်ႇၺႃႇ ဢထရသြႃႇ သြႃႇပမွၵ်ႉၶ ႁႂ်ႈပျႃးဢွၵ်ႇမွၵ်ႇလၢတ်ႈ ပိတၵၢတ်ႈသုင်ပုင်ႇ ပေႇတၢင်ႇသီႇပုင်ႇ သုၵ်ႈသၢမ်ၵျၢမ်း ဝိၼႄးႁႃႈၵျၢမ်း ဢၽိထမ်ႇမၸဵတ်းၵျၢမ်း ပေႇၸထမ်ႇမလေႃးၵ 84000 ၵျၢမ်း ၵျၢမ်းလိၵ်ႈ ၵျၢမ်းထမ်း ၵျၢမ်းတဵၼ်း ၵျၢမ်းဢၢင်ႈ ၵျၢမ်းယူတ်း ၵျၢမ်းယႃ ၵႃႇထၢၼ်ႇ မၼ်ႇတၼ်ႇတြႃး သေႃးဝဝိၵ်ႉၸ ပတဝိၵ်ႉၸ ဢင်းဝိၵ်ႉၸ ၵႃႇထႃႇဝိၵ်ႉၸ သြႃႇၽႁုသုတ သူၸဝ်ႈ တင်းလူင်တင်းလၢႆ ၸဵမ်ဢၼ် 60 ပူႇမေႃထဝ်ႈ 90 ပူႇမေႃၶူး ၼၢတ်ႈပေႇႁူၵ်းထၢပ်ႈ ၶုၼ်သိၵျႃးမင်း 33 ၸဝ်ႈ ၸဝ်ႈပႂ်ႉထိူၼ်ႇ ပႂ်ႉၼမ်ႉပႂ်ႉလိၼ် တီႈယူႇတီႈၵိၼ်တီႈသဝ်း ၸဝ်ႈပႂ်ႉႁူၺ်ႈယႂ်ႇ လွႆလူင်သဝ်မိူင်း ၽီပႂ်ႉသတ်ႉတရၽၢၼ်ႇ တွင်ႇၸႅၼ်ႇၸဵတ်းထၢတ်ႈ ၽီပႂ်ႉၼမ်ႉလူင် 500 ၽီပႂ်ႉၼမ်ႉဢွၼ်ႇ 500 မႁႃႇသမုတ်ႉတရႃႇ 505 မႄႈ ၽီပႂ်ႉသႃႇသၼႃႇ 5000 ပီမိူင်း ၽီပႂ်ႉမူၺ်ႇတေႃႇထၢတ်ႈၸႅတ်ႈ 84000 ၼၢင်းၽီပႂ်ႉၸွင်ၽိူၵ်ႇထီးၶၢဝ် ႁႃႈၽုင် ၶုၼ်လိူၼ်ၶုၼ်ဝၼ်း ၵႃႈပဵၼ်သမ်ႇမတေႇဝ ၽီထွတ်ႈၽီမျၢတ်ႈ ၽီသူႇတေႃႇၵွင်တြႃး ၵူႈၸဝ်ႈၵူႈပႃး ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ တၼ်းလႆႈၽိတ်ႈလႆႈပၢင်းၵေႃႈယဝ်ႉ ဢမ်ႇတၼ်းလႆႈၽိတ်ႈလႆႈပၢင်းၵေႃႈယဝ်ႉ ၵႄႈၵၢင်မၢၵ်ႇႁူဝ်ၸႂ်ၸဝ်ႈႁဝ်းၶႃႈ ၵူႈၸဝ်ႈၵူႈပႃး တဵမ်လူၺ်ႈမဵတ်ႉတႃႇတြႃး ၶႅၼ်းတေႃႈ ၸဝ်ႈႁဝ်းၶႃႈ လႆႈၵျႂႃႇလူင်းမႃး ၵျွတ်ႇမႃး မျႃႉမႃး ထွၵ်ႈမျွၵ်ႈပၼ် တၢင်းယူႇလီမၢၵ်ႈမီး လွင်ႈၼႃႈၵၢၼ် လွင်ႈၼႃႈႁိူၼ်း တၢင်းယူႇလီၵိၼ်ဝၢၼ် မၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်း တႃႇဝုၼ်ႇပုၼ်ႈၽွၼ်း ၸိူဝ်ႉၸႃႉပီႈၼွင်ႉ ဢမျႃး ၽူႈထွမ်ႇငိၼ်းလိၵ်ႈမၢႆ လၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး လႆႈမီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်းၶၢဝ် သႂ်လႄႈ လႆႈပတ်ႉလႆႈ လႆႈၽိတ်ႈပၢင်း ဢဝ်သႅင်ၽႆးတဵၼ်းဢၢင်းၽိူၵ်ႇဢၢင်းၶၢဝ် လႆႈမႃးၵူဝ်းၵႆႇ ၽႆးၸပ်းတဵၼ်းတႆႈ လႆႈၽႆးၸပ်းတဵၼ်းတႆႈ တႆႈပႅတ်ႈၵၼ် ၼႂ်းဝၼ်းလိူၼ် ပထမလပ်း မိူဝ်ႈဝႃးၵႂႃႇယဝ်ႉၼႆၵေႃႈ ဝၼ်းမိူဝ်ႈၼႆႉ လႆႈတႆႈဢဝ်ၶိုၼ်းၼႆႉ တႃႇဝုၼ်ႇပုၼ်ႈၽွၼ်း လႆႈသူးတွင်း တိူင်ႇသၼ်ႇတႃႉၵၢင်ၸႂ် လွင်ႈပၢတ်ႈထၼႃႇ တူဝ်ၽႂ်ၸႂ်မၼ်း ၶႂ်ႈလႆႈတၢင်းယူႇလီၵေႃႈ ႁႂ်ႈလႆႈတၢင်းယူႇလီ၊ ၶႂ်ႈလႆႈတၢင်းမၢၵ်ႈမီးၵေႃႈ ႁႂ်ႈလႆႈယူႇလူၺ်ႈတၢင်းမၢၵ်ႈမီး။ လွင်ႈၼႃႈၵၢၼ်ၼႃႈႁိူၼ်းတႃယေး တင်းၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ၼင်ႇႁိုဝ်တေထုၵ်ႇမေႃပေႃးၵႂၢမ်းၵၼ်ၵႂႃႇၼႃႈ ၼင်ႇႁိုဝ်တေႁဵတ်းတေႃႇၵေႃႇမၢၼ်ႈ ဢမ်ႇဝႃႈၼႃႈၵၢၼ်ၼႃႈႁိူၼ်း သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး ဝၵ်းပၢၵ်ႇသၢႆႉၵေႃႈႁႂ်ႈမႃး ဝၵ်းပၢၵ်ႇၶႂႃၵေႃႈႁႂ်ႈတဝ်ႈ ၶဝ်ႈၵေႃႈႁႂ်ႈၵိုၼ်း ငိုၼ်းၵေႃႈႁႂ်ႈၼမ် ၶမ်းၵေႃႈႁႂ်ႈမၢၵ်ႈ ဢႃႇယုဢသၢၵ်ႈၵေႃႈယိုၼ်းယၢဝ်းၵၼ်ၵႂႃႇ ဝၼ်းတၢင်းမိူဝ်းၼႃႈ ႁႂ်ႈလႆႈပႂ်ႉထႃႈႁူပ်ႉထူပ်းထိုင်ၺႃး သၼ်တြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး မျၢတ်ႈသေလႄႈ တႃႇဝုၼ်ႇပုၼ်ႈၽွၼ်း ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးႁဵတ်းမႃးႁႃလႆႈ လႆႈႁဵတ်းဢၢင်ႈသၢင်ႈပွင် တႃႇၼ သီႇလ ၽႃႇဝၼႃႇ ၶႅမ်ႉလီၼႃႇတႃႇ တီႈတေလႆႈႁဵတ်းဢၢင်ႈသၢင်ႈပွင် ၵုသူဝ်ႇၽွၼ်းလီ ႁဵတ်းဝႆႉထႃႈ မိူဝ်းၼႆႉမိူဝ်းၼႃႈ ပီၼႆႉပီၼႃႈ ၸၢတ်ႈၼႆႉၸၢတ်ႈၼႃႈ ႁႂ်ႈပီႈၼွင်ႉႁဝ်းၶႃႈ လႆႈၸႂ်ႉၸၢမ်ႇႁပ်ႉၶၢမ်ႇဢဝ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ထိုင် ပေႃးလႆႈပဵၼ်ၶိင်းသထေး ၼၢႆးသထေး ၽူဝ်မေးၵေႃႈ လႆႈမီးၽွင်းယၢမ်း ၵမ်ႉထွၵ်ႈတေႃႇပုတ်ႉထသႃႇသၼႃႇ ႁႂ်ႈႁိူဝ်ႈႁိူင်းပိူင်းသႂ်ၵႂႃႇ တေႃႇပေႃး 5000 ပီမိူင်းမဝ်ႇၵႃး။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၵေႃႈ ယွၼ်းသူးတွင်းတိူင်ႇပၼ် ပီႈၼွင်ႉဢမျႃးႁဝ်းၶႃႈ တီႈလႆႈၵူဝ်းၵႆႇတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၼႂ်းဝၼ်းပွၵ်ႉတႃႇႁူး ဝၼ်းပုတ်ႉ တီႈ 15 ၼႂ်းလိူၼ်ႁူၺ်ႇတီႈ 7 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆး ႁူပ်ႉထူပ်းၺႃး ပဵၼ်လိူၼ် 8 တုတိယမႂ်ႇ ၶိုၼ်ႈ 1 ၶမ်ႈ ၸၢင်ႉၵႅဝ်ႈၸၢင်ႉၶမ်း ယုၵ်ႉတိၼ်တမ်းမႃး ထိုင်ႁိူၼ်းထိုင်ယေး ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ လႆႈၵူဝ်းၵႆႇတႆႈ ႁူမ်ႈႁွမ်းပွင်ၵၼ်ၼႆၵေႃႈ ၶႅၼ်းတေႃႈ ႁဵတ်းသင်ၵေႃႈ တေႃႇၵေႃႇသင်ၵေႃႈ မၼ်းယူႇလီၵိၼ်ဝၢၼ် ၸဵမ်ၵူႈၵေႃႉၵူႈၵူၼ်း ၵႂႃႇဝၼ်းတႃႇမိူဝ်းၼႃႈ ပၵ်းၵႃႈၵႂၢမ်းလီ ၽီႁၼ်ၽီမႅတ်ႉတႃႇ ၵူၼ်းႁၼ်ၵူၼ်းမႅတ်ႉတႃႇ ၶုၼ်ႁၼ်ၶုၼ်မႅတ်ႉတႃႇ ၼၢင်းႁၼ်ၼၢင်းမႅတ်ႉတႃႇ ႁႂ်ႈလႆႈသုၶ ၶျၢမ်းသႃႇယဵၼ်ၸႂ် ၵႂႃႇတၢင်းလႂ်ပႆတၢင်းလႂ်ၵေႃႈ မီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈ ပိူၼ်ႈၼပ်ႉပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢင်း ႁဵတ်း ပၼ်ၵိၼ်ပၼ်တၢၼ်း ႁဵတ်းသင်ၵေႃႈ တေႃႇၵေႃႇသင်ၵေႃႈ ၵျႃႉၵႃႉသင်ၵေႃႈ မျၢတ်ႈလၢတ်ႈသင်ၵေႃႈ ပေႃးပဵၼ်ဢၼ်ၸိုဝ်ႈဢၼ်ၸႂ်ႈ ၵႂႃႇဝၼ်းတႃႇမိူဝ်းၼႃႈ ပၵ်းၵႂႃႇၵႂၢမ်းလီ ၸွႆႈမျႃႉၸွႆႈထွၵ်ႈမျွၵ်ႈပၼ် ႁႂ်ႈလႆႈၵၢင်ႈၵုင်ႇရုင်ႈရိူင်ႈ သုၶၶျၢမ်းသႃႇ ၶိုၼ်ႈယႂ်ႇမႂ်ႇသုင် တဵဝ်းၼႆႉ ၵႂႃႇဝၼ်းတႃႇမိူဝ်းၼႃႈ။ ဢမ်ႇဝႃႈငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တင်းၽူဝ်တင်းမေး ငိုၼ်းၶမ်းဝၵ်းပၢၵ်ႇသၢႆႉႁႂ်ႈမႃး ဝၵ်းပၢၵ်ႇၶႂႃႁႂ်ႈတဝ်ႈ ၶဝ်ႈႁႂ်ႈၵိုၼ်း ငိုၼ်းႁႂ်ႈၼမ် ၶမ်းႁႂ်ႈမၢၵ်ႈ ဢႃႇယုဢသၢၵ်ႈယိုၼ်းယၢဝ်းၵၼ် ၵႂႃႇဝၼ်းတႃႇမိူဝ်းၼႃႈသေလႄႈ ၼွၼ်းလပ်းၵေႃႈလႆႈၶမ်းမိုၼ်ႇ တိုၼ်ႇမႃးၵေႃႈ လႆႈၶမ်းသႅၼ်ပႅၼ်ႇ၊ မိူဝ်းၵေႃႈ လႆႈၶမ်းလၢၼ်ႉ ႁၢၼ်ႉၸူဝ်ႈႁၢၼ်ႉၸၢတ်ႈ ႁႂ်ႈလႆႈၵျေႃႉၵျေႃႉၵျႃႉၵျႃႉ ၵႃႉထုၵ်ႇၶၢႆလီ ပီတေႃႇပီ လိူၼ်တေႃႇလိူၼ် ဝူင်ႈတေႃႇဝူင်ႈ ဝၼ်းတေႃႇဝၼ်း သၼ်ႇတႃႉၵၢင်ၸႂ် ဢလူဝ်ႇၽႂ်မၼ်း ၵူႈဝၼ်းၵူႈၶိုၼ်း ႁႃငိုၼ်းၵေႃႈမၢၼ်ႇ ႁႃၵၢၼ်ၵေႃႈလႆႈ ၶႂ်ႈလူႇၵေႃႈလႆႈလူႇ ၶႂ်ႈတၢၼ်းၵေႃႈလႆႈတၢၼ်း ၶႂ်ႈလႆႈလူတ်ႉလႃးၵႃးၶီႇၵေႃႈ ႁႂ်ႈလႆႈၸဵဝ်းလႆႈလူတ်ႉလႃးၵႃးၶီႇ၊ ၶႂ်ႈလႆႈႁႆႈၼႃးၽႃသူၼ်ၵေႃႈ ႁႂ်ႈၸဵဝ်းလႆႈႁႆႈၼႃးၽႃသူၼ်၊ ၶႂ်ႈလႆႈပူၼ်ႉတၢင်းတုၵ်ႉၶယၢပ်ႇၵိၼ်းၵေႃႈ ႁႂ်ႈၸဵဝ်းလႆႈပူၼ်ႉတၢင်းတုၵ်ႉၶယၢပ်ႇၵိၼ်း၊ ယိင်းၸၢႆးလုၵ်ႈလၢၼ်ပီႈၼွင်ႉတႆး ႁႂ်ႈလႆႈယူႇလူၺ်ႈတၢင်းယူႇလီမၢၵ်ႈမီး ႁဵတ်းတေႃႇၵေႃႈမၢၼ်ႇ ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်းတွၼ်း ဢႃႇယုင်ႇတီႈလႆႈတုၵ်းယွၼ်း ဢထိထၢၼ်ႇတေႃႇၼႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် သၼ်ႇတႃႉၵၢင်ၸႂ် ၶႂ်ႈလႆႈၶႂ်ႈမီး ၶႂ်ႈပဵၼ် ၶႂ်ႈၵတ်း ၶႂ်ႈယဵၼ် ၶႂ်ႈတူဝ်း ၶႂ်ႈတွၼ်း တဵမ်ထူၼ်ႈၸေႇၸုင်ႇ ဢႃႇယုင်ႇၽွၼ်းလီ မျႃႉထွၵ်ႈမျွၵ်ႈပၼ်ၵူႈပွၵ်ႈ ပွၵ်ႈမျွၵ်ႈပၼ်ၵူႈပၢၼ် ပၢၼ်ယူႇလီၵိၼ်ဝၢၼ် လုၵ်ႈလၢၼ်ပီႈၼွင်ႉတႆး မီးၸူၵ်ႈမီးလၢပ်ႈၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ တႆးဢဝ်ၶိုၼ်းၶႃႈ လႆႈလီၼႃႇၶႃႈ ဢမ်ႇဝႃႈတၢင်းမိူင်းတႆးလႄႈ မိူင်းထႆး။ မိူဝ်ႈၼႆႉပဵၼ်ပွၵ်ႈတေႃႇႁူဝ်ဝၼ်းပုတ်ႉ တီႈ 15 ၼႂ်းလိူၼ်ႁူဝ်တီႈ 7 ဢေႃႈ ပီႈၼွင်ႉထႆး ဢင်းၵိတ်ႉလႄႈၶႃႈ ပီႈၼွင်ႉတႆး တေႁူပ်ႉထူပ်းၺႃးပဵၼ်လိူၼ် 8 တုတိယမႂ်ႇ ၶိုၼ်ႈ 1 ၶမ်ႈ ၼႂ်းဝၼ်းမိူဝ်ႈၼႆႉၶႃႈ ပီႈၼွင်ႉႁဝ်းၶႃႈ။ ပီသႃႇသၼႃႇ 2569 ဝႃႇၼႆႉ တေပဵၼ်တုတိယဝႃႇ ပီဝႃႇထပ်ႉ တေၶဝ်ႈဝႃႇၼႂ်းလိူၼ် 8 ႁူဝ်တီႈ 2 တေၵႂႃႇၺႃး ပွၵ်ႈတေႃႇႁူဝ်ဝၼ်းပုတ်ႉ တီႈ 29 ဢလူဝ်းလူဝ်းလူဝ်း ပေႃးဝၼ်းလိူၼ်မူၼ်း ႁူၺ်ႇလႂ်ၵေႃႈယဝ်ႉၶႃႈ ပေႃးၺႃးဝၼ်းပွၵ်ႈတေႃႇႁူဝ်ဝၼ်းပုတ်ႉၼႆႉၶႃႈ ဢရႁၼ်ႇတႃႇ ၸိုဝ်ႈဝႃႈ ဢုပၵုၶႃႈ ၸဝ်ႈႁဝ်းၶႃႈ တေၵျွႃႉမႃးၵျွတ်ႇ ၵူၼ်းၼႂ်းမိူင်းၶူင်းၵၢင်ၼႆႉ ဢလူဝ်းလူဝ်း ၽႂ်လႂ်တႆႈတဵၼ်းဝၼ်းၼၼ်ႉၼႆႉ ၶႅမ်ႉၼႃႇၶႃႈ ယႃႇပေလႆႈၵၢတ်ႈၼႃႇ။ ပၢႆပေႃးၺႃးဝၼ်းၶဝ်ႈဝႃႇပႃးထႅင်ႈ ၸႃႉၸိူဝ်းၼႆႉၼေႃႈ ၸိူဝ်းၸႃႉယူႇယၢၼ်ၵႆ ၶူဝ်းၶူၼ်းဝူၼ်ႉလႆႈႁၢင်ႈႁႅၼ်းဝႆႉ တဵမ်ၸဝ်ႉတဵမ်ၸဵဝ်းၶႃႈ ၼင်ႇႁိုဝ်ပီႈၼွင်ႉႁဝ်းၶႃႈ တေဢမ်ႇလႆႈၶၢတ်ႇ လႆႈၵျႃႉၵၼ် ၼႂ်းဝၼ်းပွၵ်ႈတေႃႇႁူဝ်ဝၼ်းပုတ်ႉ တီႈ 29 ဝၼ်းၶဝ်ႈဝႃႇ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ပေႃးလိူၼ် 8 ၵေႃႈ ပွင်ႇဝႃႈပဵၼ်လိူၼ်မႃႉၶၢမ်ႇ ၵူၼ်းလုၵ်ႈဝၼ်းဢၢင်ႇၵႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄႈ တေၸႃႉႁဵတ်းလႅၵ်ႈ ႁူပ်ႉထူပ်းၺႃးဝၼ်းဢၢင်ႇၵႃႇ။ ၵူၺ်းၼႃႇ ပေႃးဝၼ်းပႅတ်ႇ ၵႂႃႇၺႃးလိူၼ်မူၼ်း ဢႃႇၼႃႇလိူၼ်မူၼ်း ပေႉဝၼ်းပႅတ်ႇ မင်ႇၵလႃႇလီ မင်ႇၵလႃႇမျၢတ်ႈ လူင်းမိုဝ်းႁဵတ်းႁႅင်ႈလႆႈ။ လိူၼ်လႂ်ပဵၼ်လိူၼ်မႃႉၶၢမ်ႇႁဝ်း ႁဝ်းတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၸွင်ႇလႆႈ ၵူဝ်းၵႆႇတႆႈလႆႈလီၼႃႇ။ မိူၼ်ၼင်ႇၵူၼ်းဢၢင်ႇၵႃႇၼႆႉ မိူဝ်ႈဝႃးပိူၼ်ႈၵေႃႈတႆႈပႅတ်ႇၵၼ်ယဝ်ႉ မိူဝ်ႈၼႆႉၵေႃႈတႆႈဢဝ်ၶိုၼ်း ပဵၼ်ပုၼ်ႈၽွၼ်းလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပွၵ်ႈတေႃႇႁူဝ်ဝၼ်းပုတ်ႉ ၸိူဝ်ႉၶိူဝ်းတႆး ပိူၼ်ႈလႄႇၵၼ်ႁႂ်ႈမီးပွႆးဢမင်ႇၵလႃႇ မႃးသႃႇပၢင်သွမ်း ၽင်ၽီၽဝ်ၽီ လဵင်ႉၽီလဵင်ႉၸဝ်ႈ တီႈယုၵ်ႉယွင်ႈၽိုၼ်ၶူး ပွၵ်ႈတေႃႇႁူဝ်ၶိူဝ်းတႆး ဢမ်ႇလႄႇၵၼ်ၶႃႈ။ မိူဝ်ႈၼႆႉ တၢင်းတီႈဢမ်ႇလီ တူၵ်းသႂ်ႇတီႈႁိူၼ်းဢေႃႈ။ ဢမ်ႇလီတေၸႃႉပူၵ်းႁိူၼ်းမႂ်ႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇ ၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈၼႃႈဝၢၼ်ႈလွင်ႈႁိူၼ်း ဢမ်ႇလီႁဵတ်းပွႆးသိပ်းၸတႃႇ ၼႃႈဝၢၼ်ႈၼႃႈႁိူၼ်း။ ၶွၼ်ႇၽႂ်ပၢႆႈႁွင်ႉၶွၼ်ႇ ၶွၼ်ႇပႆႇမႃး။ မိူဝ်ႈၼႆႉ ႁူပ်ႉထူပ်းၺႃးၽီၵိၼ်ၽီထႅင်ႈ ဢမ်ႇလီမီးမႃးသႃႇပၢင်သွမ်း ၽင်ၽီၽဝ်ၽီၶႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ်ၵေႃႈ လွင်ႈၼႆႉၵေႃႈ လီငိူင်ႉဝႄႈၶႃႈ။ ၵူၺ်းၼႃႇဝႃႈ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ လူင်းမိုဝ်းႁဵတ်းႁႅၵ်ႈ လႆႈလီၼႃႇၶႃႈ။ သိုဝ်ႉသတ်းလဵင်ႉၼႆႉ ၸႃႉၸိူဝ်းၼႆႉၵေႃႈ ပိူဝ်ႈပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း မီးယၢၼ်ႇသူႇၽေးၶဵၼ်ယႃႉ တဝ်ႈၵဝ်း တေႃႇတၢင်းတေၸႃႉ ႁဵတ်းႁႅၵ်ႈၵေႃႇတင်ႈ ပုၵ်းတင်ႈၶွင်ႁဝ်းၶႃႈလႄႈ ၶိင်ႇၼႃႇလီႇၵွင်ႈ မွင်းယၢမ်းမျၢတ်ႈၵေႃႈ ၶိတ်းတူၵ်းသႂ်ႇၼင်ႇပၢတ်ႈၵဝ်ႈ ၸိုဝ်ႈဝႃႈ သမၼယၢမ်း ယၢမ်းလီ လူၺ်ႈလွင်ႈၵၢၼ်သႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉၶႃႈ။ ၽူႈယူႇၼႂ်းလူၵ်ႈလေႃးၵုတ်ႉတရႃႉ ၼိူဝ်ၵၢၼ်ၼိူဝ်ၵျွင်း ဢလူဝ်းလူဝ်း ၸဝ်ႈသြႃႇ သြႃႇသမႃး ၸဝ်ႈသၢင်ႇၸဝ်ႈၸၢင်း ပဵၼ်ၵပီႇ ပူႇသိၼ်ၼၢႆးသိၼ်ၼၢႆးၶၢဝ် ၸႃႉၸိူဝ်းၼႆႉ ပိူၼ်ႈၵေႃႈ ၽဵဝ်ႈၵၢၼ်ၵျွင်းၶႃႈၼေႃႈ။ ၵွပ်ႈပိူဝ်ႈၸမ်တေၶဝ်ႈဝႃႇမႃး လွႆးလွႆးငွႆး ၶဝ်ႈမႃးၵူႈဝူင်ႈၵူႈဝၼ်းယဝ်ႉ။ ၵိုတ်းထႅင်ႈ 10 ဝၼ်းပၢႆ ၽၢၵ်ႇလိူၼ်ၵူၺ်းလူး ပီႈၼွင်ႉႁဝ်းၶႃႈ။ မိူဝ်ႈလဵဝ်ၼႆႉ ဝၼ်းတီႈ 15 ယဝ်ႉ ပဵၼ်ၼင်ႇၼႆ တေၶဝ်ႈဝၼ်းတီႈ 29 ယဝ်ႉၼေႃႈ။ ပၼ်ႁႅင်းၸႂ်ၶႃႈ ၵူမ်ႈၵွမ်ႈၼွမ်းဝႆႈၶႃႈၼႃႈ။ ပၼ်ႁႅင်းၸႂ်တေႃႇသင်ႇၶႃႇရႁၢၼ်း ၸဝ်ႈသင်ႇၶႃႇ သႃႇမၼေႇ ၵူႈၸဝ်ႈၵူႈပႃးၼေႃႈ။ ၶၢဝ်ႇငၢဝ်းႁႅင်းၵေႃႈယဝ်ႉ တီႈမၼ်းဢွၵ်ႇမႃး လွင်ႈၼၼ်ႉလွင်ႈၼႆႉၵေႃႈယဝ်ႉ မၼ်းလႃႈ တိူင်းမၼ်းလႃႈ ဝူတ်ႈၽႂ်ၵေႃႈၵၢမ်ႇမၼ်း မွင်တီႈမွင်တၢင်းၼႆႉ ပိူၼ်ႈမိူၵ်ႈလိူင်ႇၵၼ် တၢင်ႇတီႈတၢင်ႇလႅၼ်ပုၼ်ႉ မႃးၼႄးၽႅဝ် ၸဝ်ႈသင်ႇၶႃႇရႁၢၼ်း တီႈၵၢၼ်ၵျွင်းႁဝ်း ယႃႇပေလႆႈဝႃႈ ပီႈၼွင်ႉႁဝ်းၶႃႈၼေႃႈ။ ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ယူႇၵၢၼ်ယူႇၵျွင်းႁဝ်းၵေႃႈ လူဝ်ႇပၼ်ဢဵၼ်ႁႅင်း တၢင်းတူဝ်ၸႂ်ပၢႆးဝူၼ်ႉ တေႃႇၸဝ်ႈႁဝ်းၶႃႈ ႁႂ်ႈၸဝ်ႈႁဝ်းၶႃႈ လႆႈသုင်းသွမ်း ၵေႃႈသုင်းသွမ်းၼႂ်းတၢင်းတီႈလီသေလႄႈ ၼင်ႇႁိုဝ်ၸဝ်ႈသၢင်ႇၸဝ်ႈၸၢင်း ယူႇၼိူဝ်ၵၢၼ်ၼိူဝ်ၵျွင်း တေဢမ်ႇၵႂၢင်မဝ်းယူႇၼႂ်း ၵဵဝ်ႇလူၺ်ႈတၢင်းၶိုတ်းၵၢပ်ႈ ထႅၵ်ႉၼူဝ်ႇလူဝ်ႇၸီႇ ဝႃႈ ဢမ်ႇၸႂ်ႈဝႃႈ ဝၼ်းတင်းဝၼ်း ၵူႈလူၺ်ႈယူႇၼႃႈၶွမ်ႇပိဝ်ႇတႃႇ ယူႇၼႃႈၽူင်း ယူႇတင်းဝၼ်း တေဢဝ်တြႃးတီႈလႂ်မႃးႁေႃးပၼ်တၵႃႇၼၼ်ႉၼေႃႈ။ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ပၼ်ႁႅင်းၸႂ်ၶႃႈ တီႈဢုပ်ႇၵၼ်ၵူႈဝၼ်းၼႆႉၼေႃႈ။ တေႃႇသြႃႇသမႃးၸဝ်ႈႁဝ်းၶႃႈ တၢင်းၵျၢင်ႉတၢင်းၵမ် သေႇၶီႇယဝတ်ႉ 75 ပဵၼ်ၼင်ႇႁိုဝ် ၸဝ်ႈႁဝ်းလႆႈဢေႃးဝႃႇတပၼ် ၸဝ်ႈသၢင်ႇၸဝ်ႈၸၢင်း ၵပီႇ ပူႇသိၼ်ၼၢႆးသိၼ်ၵၼ် ပဵၼ်ၼင်ႇၼႆၶႃႈ။ ၶႂ်ႈႁူႉၼင်ႇႁိုဝ်ၵေႃႈ တူၺ်းဢဝ်ၶႃႈ ၼႂ်း ပပ်ႉလိၵ်ႈမီးတင်းၼမ်ၶႃႈ သေႇၶီႇယဝတ်ႉ သေႇၶီႇယ 75 ၼႃႇ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉလႆႈႁဵၼ်း မူႇလ ပထမ တုတိယ ၸတုတ်ႉထ ပိၼ်ႇၸမ မႃးၵေႃႈ ပွင်ႇၸႅင်ႈလႅင်းလီၶႃႈ။ ၵၢၼ်တီႈႁဝ်းယူႇၼႂ်း သိၼ်ပႅတ်ႇသဵၼ်ႈ သိၼ် 10 သဵၼ်ႈ သိၼ် 227 ၸႃႉၸိူဝ်းၼႆႉၶႃႈ။ ပဵၼ်ပူႇသိၼ်ၼၢႆးသိၼ် လူဝ်ႇၵျၢင်ႉလူဝ်ႇၵမ်ၼင်ႇႁိုဝ် တေလႆႈမီးတၢင်းၽၢင်ႉသတိ တေလႆႈသေႃႇသူၼ်း ၵႃႇယ ဝၸီႇ မၼေႃးၵမ်ႇ ပဵၼ်ၼင်ႇႁိုဝ် မၼ်းၵေႃႈယူႇၼႂ်းၼၼ်ႉဢႃႈ။ ဝူတ်ႈၽႂ်ၵေႃႈၵၢမ်ႇမၼ်းၶႃႈ ဝူၼ်ႉဢမ်ႇလီ ႁဵတ်းဢမ်ႇလီ လၢတ်ႈဢမ်ႇလီၵေႃႈ မၼ်းၵေႃႈတေၸွမ်းၵႂႃႇတီႈမၼ်းပေႃႇမႃးၵူၺ်း။ ပေႃႇမႃးၼႂ်းၸႂ်ၽႂ် မၼ်းၵေႃႈတေၵႂႃႇၸွမ်းၸႂ်ဢၼ်ၼၼ်ႉ၊ ပေႃႇမႃးတီႈတူဝ်ၽႂ် မၼ်းၵေႃႈတေၵႂႃႇႁႃတီႈတူဝ်ၵေႃႉၼၼ်ႉ၊ ပေႃႇမႃးတီႈတၢင်းလၢတ်ႈၽႂ် တၢင်းတႅမ်ႈၽႂ် မၼ်းၵေႃႈတေၵႂႃႇတီႈၼၼ်ႉ။ ပဵၼ်ၼင်ႇၼႆၶႃႈ။ ပၼ်ႁႅင်းၸႂ် ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈၼေႃႈ ပီႈၼွင်ႉႁဝ်းၶႃႈ။ ၸိူင်ႉၼင်ႇဝႃႈ ဝၼ်းမိူဝ်ႈၼႆႉတႄႉ ပဵၼ်သမၼယၢမ်းလူး လီၼႃႇၶႃႈ။ ဢၼုမေႃးတၼႃႇ သႃႇထုဢေႃႈ။ ပၢၼ်ပေႃး ပေႃႈလဵင်ႉမႄႈလဵင်ႉ သူၼ်မွၵ်ႇၶႃႈ။ မိူဝ်ႈၼႆႉ ဢဝ်မွၵ်ႇဢဝ်လူင် ၶႅမ်ႉၼႃႇၶႃႈ။ မိူဝ်ႈၼႆႉ ပဵၼ်ဝၼ်းမႁႃႇသလေႃးၵ မေႃႈသွၼ်ႉမေႃႈ မေႃႈတဵင်ႇမေႃႈ ၶႅမ်ႉလီၼႃႇၶႃႈ။ ၼိုင်ႈပုၼ်ႈလႆႈသွင်ပုၼ်ႈ သွင်ပုၼ်ႈလႆႈသီႇပုၼ်ႈၶႃႈ။ သူးတွင်းထိုင်ဢဝ်ၶႃႈ။ တီႈၸႃႉၼုင်ႈၶူဝ်းလဵင်းမႃး ဝႃႈသိုဝ်ႉၵူၼ်ႈမႃး ႁူဝ်ၶႅပ်းတိၼ်ၵေႃႈလႆႈလီၶႃႈ။ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈလႆႈလီၶႃႈ။ မိူဝ်ႈၼႆႉ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ဢမ်ႇဝႃႈတၢင်းမိူင်းတႆးလႄႈ မိူင်းထႆးၵေႃႈယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉလႆႈမၢႆတွင်း ၽယွင်းလႄႈ လပ်းၽွႆး မၢၵ်ႇၼပ်ႉ 16 ၸၢတ်ႈလွတ်ႈ ၶိုင်ပွင်ပၼ်ယဝ်ႉၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ယဝ်ႉၵေႃႈ ပၢႆပေႃး ၸိူဝ်းၸႃႉ ဢဵၼ်းဢၼ်တီႈတေတႆႈၽႆးၶဝ်ႈဝႃႇ တႆႈတဵၼ်းၶဝ်ႈဝႃႇ တႃႇႁဝ်းၶႃႈ တေလႆႈၵူဝ်းၵႂႆႇ ၽႆးၸပ်းတဵၼ်းတႆႈၶွင်တႄႉတႄႉၵၼ်ၶႃႈ။ ၼႅတ်ႈႁၢင်ႈႁႅၼ်းၶႃႈၼႃႈ တီႈဝတ်ႉၽြႃးသိင်ၵေႃႈ ၶိုင်ပွင်ပၼ်ယဝ်ႉ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼိူဝ်သုတ်း ၸပ်းတၢင်းလူင်ႁၢင်လူင် ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ ၽယွင်းလပ်းၽွႆး မၢၵ်ႇၼပ်ႉၵေႃႈ ၶိုင်ပွင်ပၼ်ယဝ်ႉၶႃႈ။ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးၼေႃႈ ၵႂႃႇပုၵ်ႈၸေႃႇတီႈလႂ် ဢမ်ႇတၼ်းၶိုတ်းၵေႃႈ ယွၼ်းတၢင်းမဵတ်ႉတႃႇတြႃး ပွင်ႇၸႅင်ႈလႅင်းပၼ် တီႈမၢႆၽူင်းၶဝ် ပေႃႈၸေးလေးပၢၼ်ၵဝ်ႇ တူင်ႉတၵ်ႉတႅမ်ႈတၢင်ႇ တွင်ႈထၢမ်ဝႆႉတၢင်းဢွၼ်ႊလၢႆႊ ၵူႈတီႈၵူႈတၢင်းၵေႃႈလႆႈ ၼႃႈၾဵတ်ႉပုၵ်ႉ တႆးထႆး 198 တၢင်းမႅတ်ႉသဵတ်ႉၸႃႇ တႆးထႆး 198 တၢင်းလၢႆး တီႈမၢႆၽူင်းၶဝ် ပေႃႈၸေးလေးပၢၼ်ၵဝ်ႇၵေႃႈလႆႈ တၢင်းတိၵ်ႉတွၵ်ႉၵေႃႈလႆႈ တၢင်းယူႇထုပ်ႉၵေႃႈလႆႈ ၸိုဝ်ႈဝႃႈ ပၢၼ်ၵဝ်ႇ PANKAO တီႈပဵၼ်ၽႃႇသႃႇဢင်းၵိတ်ႉၼၼ်ႉၶႃႈ။ ပီႈၼွင်ႉတၢင်းႁၢင်လူင် သၼ်ပူလူၺ်း ၼွင်ၵႅဝ်ႈၶႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ပုၵ်ႈၸေႃႇလႆႈတီႈလဵဝ်ၶႃႈ။ တီႈၼႃႈၵျွင်းဝတ်ႉသီသုၽၼ်း တီႈသႅင်ႇၶွင်မႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ၸပ်းၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း မႃးလႆးသမုၼ်ၽႆး ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈတီႈဝၢၼ်ႈထႃး ဝၢၼ်ႈႁူင်ႈ ပီႈၼွင်ႉပႃႇသၢင်း မႃးပုၵ်ႈၸေႃႇၼႂ်းဝဵင်းလမ်းပုၼ်းၼေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႈၸေႃႇတီႈၼၼ်ႈ ပီႈၼွင်ႉပႃႇသၢင်းၼေႃႈ။ ၵႂၢမ်းတၼ်းၶိုတ်းၵေႃႈ ၽႂ်ဢိတ်းၼိုင်ႈၶႃႈ ပီႈၼွင်ႉႁဝ်းၶႃႈ ၵူဝ်ဢမ်ႇတၼ်းၶိုတ်း ပိူၼ်ႈမွင်ၵေႃႉၵႂႃႇ ၸႂ်လဵၵ်ႉ ဢေးလူၼႃႇ ၵူဝ်လႆႈပဵၼ်ဝူတ်ႈပဵၼ်ၵၢမ်ႇ တၢင်းတီႈဢမ်ႇလီတေႃႇၵၼ် ယႃႇပေလႆႈဝႆႉဝူတ်ႈဝႆႉၵၢမ်ႇ တၢင်းတီႈဢမ်ႇလီတေႃႇၵၼ် ပူတ်းဝၢင်းၶႂၢင်ႉပွႆႇ ပွႆႇဝၢင်းၶႂၢင်ႉၽႃႉပၼ်ၶႃႈ ပေႃႈၸေးလေးလႄႈ တပႄးတပၢၼ်းသေၵမ်းၶႃႈ တေၸဵဝ်းၶိုင်ပွင် ၼႅတ်ႈၶိုင်ပွင်ပၼ်ၶႃႈ။ မိူဝ်ႈလဵဝ် ၸေႉၸုင်ႇယဝ်ႉၼႃႇ လႆႈလိုဝ်ႈလႆႈၵိုတ်းၼႆၵေႃႈ ဢွၼ်တၢင်းတီႈတေၶဝ်ႈဝႃႇၼႆၵေႃႈ ၶတ်းၸႂ် ၼႅတ်ႈၵႂႃႇပုၵ်ႈၸေႃႇမႃး ၵူဝ်းၵႂၢႆႇဝႆႉတီႈၶဵင်ႇၽြႃး ပေႃးႁွတ်ႈၽႅဝ်မႃး ပွၵ်ႈတႃႇႁူး ဝၼ်းပုတ်ႉတီႈ 29 ဝၼ်းလိူၼ် 8 တုတိယမူၼ်း ၵေႃႈယႃႇပေလႆႈၵၢတ်ႇလႆႈၵျႃႇ ပီႈၼွင်ႉႁဝ်းၶႃႈ ႁႂ်ႈလႆႈၵူဝ်းၵႂၢႆႇတႆႈၵၼ် မိူၼ်ၼင်ႇမဵတ်ႉပုင်ႁၢင်ႈ ၶူးဝႃးၸဝ်ႈႁဝ်းၶႃႈ တီႈတေပၢင်းၶိုၼ်ႈၵူဝ်းၵႂၢႆႇ ၼႂ်းလိူၼ် 8 တုတိယမူၼ်းၼႃႇ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယၢမ်ႈၵႂႃႇပုၵ်ႈၸေႃႇၼေႃႈ ပီႈၼွင်ႉသၼ်ပႃႇတွင်း မႄႈဝၢင်း တီႈယၢမ်ႈၵႂႃႇပုၵ်ႈၸေႃႇတီႈႁိူၼ်းပေႃႈၼွႆႉပၼ်ႇၶႃႈ တီႈမႄႈဝၢင်းၼႆႉ မိူဝ်ႈလဵဝ်ႁဝ်းၶႃႈ ၶၢႆႉၵႂႃႇတီႈ ထႅင်ႈတီႈၼိုင်ႈၶႃႈ တီႈသႅင်ႇပီႈၼၢင်းၼူင်း ယူႇတီႈတၢင်းသၢမ်ၽႄ ၼႃႈၵျွင်းဝတ်ႉၽၼ်းတူၼ်ၼၼ်ႉၶႃႈ တီႈမႄႈဝၢင်းမိူၼ်ၵၼ်ၼၼ်ႉၼႃႇ ပီႈၼွင်ႉႁဝ်းၶႃႈ ပီႈၼွင်ႉတၢင်းတုင်ႉပီႉမႄႈဝၢင်း ၵႂႃႇတီႈသႅင်ႇပီႈၼၢင်းၼူင်း တီႈပိူၼ်ႈၶၢႆၶူဝ်းၵုၼ်ႇ တီႈႁိမ်းတၢင်းသၢမ်ၽႄ ၼႃႈၵျွင်းဝတ်ႉၽၼ်းတူၼ်ၼၼ်ႉၶႃႈ ၵႂႃႇပုၵ်ႈၸေႃႇတီႈၼၼ်ႈ ၵွပ်ႈပိူဝ်ႈဝႃႈ တီႈႁိူၼ်းပေႃႈၼွႆႉပၼ်ႇ ဢီးလူၵူၼ်းထဝ်ႈၶႃႈ ဢယွႆႇဢသၢၵ်ႈပိူၼ်ႈၼမ်ၼႃႇၼေႃႈ ပိူၼ်ႈလႆႈ 80 ပၢႆယဝ်ႉၼႆလႄႈ ဢီးလူပိူၼ်ႈ ၵူဝ်ပိူၼ်ႈတူၵ်းတၢင်းႁိူဝ်ႉယၢပ်ႇၵိၼ်း ပိူၼ်ႈလူဝ်ႇၵျၢင်ႉလီၵမ်လီၽွင်းယၢမ်း သဵၼ်ႈသၢႆမၢႆတၢင်း ပၢတ်ႈလိုၼ်းသုတ်းတၢင်းပဵၼ်ယူႇၶွင်ပိူၼ်ႈ ဢယွႆႇပိူၼ်ႈၼမ်ၼႃႇ ဢၼ်ၼႃႇပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ၵႂႃႇပုၵ်ႈၸေႃႇတီႈမႄႈဝၢင်းၶႃႈ ၼႃႈၵျွင်းဝတ်ႉၽၼ်းတူၼ် တီႈသႅင်ႇပီႈၼၢင်းၼူင်း ႁိမ်းတၢင်းသၢမ်ၽႄ တီႈပိူၼ်ႈၶၢႆၶူဝ်းၵုၼ်ႇၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉၸွမ်တွင်း လွႆဢိၼ်းထၼူၼ်း ၵႂႃႇပုၵ်ႈၸေႃႇတီႈမႂ်ႇၶႃႈ တီႈသႅင်ႇလၢၼ်ႉသီႇလႃႇၽွၼ်း ၶွင်မႄႈတိမ်ႇဢေႃႈ ၼႃႈၵျွင်းဝတ်ႉၶွင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶွင်ပဝ်ႇၼိူဝ် ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်း ဢၼ်လွႆတဝ်ႈတၢင်းႁွတ်ႈ ပိူင် ဢလူဝ်း ၶၢမ်ႇတွၼ်ႈႁၼ် ပွၵ်ႈလုၵ်ႉပုင်ႈပၼ်ပဵင်းသွၵ်ႇ ၸိူင်ႉၼၼ်ၼႆႉ။ လီ လီ ဢၼ်ၼႆႉပဵၼ်ပုၼ်ႈၽွၼ်းလီ ၸဝ်ႈၽွၼ်းၸႃႉၵူၺ်းၼႃႇ ဝႃႈႁႂ်ႈလီႁႂ်ႈၸႃႉၵေႃႈ ႁဝ်းတေႁဵတ်းဢီႈသင်ၵေႃႈ ယႃႇၵိုင်ႉၵၢင်ႉၵလိူတ်ႈၵလၢတ်ႈ ယႃႇပေႁဵတ်းၽႂ်းၼႃႇ ႁႂ်ႈမၼ်းၶျေႃႉထိူင်းလူင်းဢိတ်းၼိုင်ႈၼႃႇ။ ဢေႃႈၶႃႈ ဢေႃႈၶႃႈ ဢၼ်တီႈၶႃႈၶပ်းလူတ်ႉဝၼ်းၼၼ်ႉ မၼ်းတိုၵ်ႉၵမ်ႇပႅင်းၶႃႈ ဢဝ်သႂ်ႇၼၵ်းၼႃႇ မၼ်းႁၵ်းႁူဝ်ဢမ်ႇလႆႈၼႃႇ ပေႃးသတၢတ်ႉၵေႃႈ တေမၼ်းတၼ်းလႆႈၵႂႃႇၵႆ မၼ်းလူမ်ႉႁႂ်ႈၵေႃႈၼၼ်ႉၼေႃႈ။ ၼၼ်ႉပဵၼ်သင် ဢၼ်ၼႆႉ ၺၢၼ်ႇႁဝ်း ဢဵၼ်ႁႅင်းႁဝ်းၼႆႉ ယႃႇပေႁႂ်ႈလေႃးၽမၼ်းၼမ်သေ ဢဵၼ်ႁႅင်း တၢင်းၵႅၼ်ႇၶႅင်ႁဝ်း တၢင်းပိင်ႇၺႃႇၺၢၼ်ႇႁဝ်းၼႃႇ။ ဢေႃႈ ၶႃႈ ၶႃႈ ဢေႃႈ လုၵ်ႉတႄႉလုၵ်ႉဝႃႈ ၶႃႈတႆႈမႃးပဵၼ်လၢႆပီယဝ်ႉၶႃႈ ဢမ်ႇတွၼ်ႈႁၼ်ၼႆ ပွၵ်ႈပုင်ႈပၼ်ႁႅင်းတႄႉႁႅင်းဝႃႈ ၶႃႈတူၼ်းၼႃႇၵူၺ်း။ လီ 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 ၶႃႈၼေႃႈ။ ပုၵ်ႉၸေႃႇတီႈလႂ်မႃးၶႃႈလႃႇ ၼႂ်းပၢတ်ႈၼႆႉ။ ဢေႃႈ ၶႃႈၵႂႃႇတီႈဝတ်ႉၽတ်ႉသိင်ဢေႃႈ မိူဝ်ႈၶႃႈ ၶႃႈဢုပ်ႇပေႃႈတီႈဝတ်ႉၽတ်ႉသိင်ၼၼ်ႉ မိူဝ်ႈၼႆႉႁမ်ႉတႄႇဢဝ်ၶိုၼ်းၼႆ။ လီ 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 ယူႇလီမၢၵ်ႈမီး ႁဵတ်းတေႃႇၵေႃႇမၢၼ်ႇ ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်းၼႃႈ။ ဢေႃႈၶႃႈ မႂ်ႇသုင်သႃႇထုၶႃႈ ၸူမ်းမႃးၸူမ်း လုၵ်ႈႁႅင်းလီၼႃႇၶႃႈၼေႃႈ။ ၶႃႈ ၶႃႈ လီ ယိၼ်းလီၸူမ်းၸွမ်းၼႃႈ။ ဢေႃႈၶႃႈ သႃႇထု မႂ်ႇသုင်ၶႃႈ သႃႇထုၶႃႈ။ ဢေႃႈၶႃႈ ပေႃႈ။ ဢေႃႈ ဝႃႈႁိုဝ်လုၵ်ႈ။ ဢၼ်ပဵၼ်တႆႈပႅတ်ႈဝၼ်းၼႆႉယဝ်ႉ ၶိုၼ်းတႆႈဢဝ်ဝၼ်းလႂ်ၶႃႈပေႃႈ။ မိူဝ်ႈၽုၵ်ႈဢေႃႈလုၵ်ႈ မိူဝ်ႈၽုၵ်ႈၶႃႈ။ ဢေႃႈ ၶိုၼ်းတႆႈမိူဝ်ႈၽုၵ်ႈၶႃႈၼေႃႈ ပေႃႈၼေႃႈ။ ဢေႃႈၶႃႈလုၵ်ႈ ဢေႃႈၶႃႈ။ ၼႂ်းလိူၼ်ၼႆႉ ၼႆႉမီးတႆႈဢဝ်မိူဝ်ႈၽုၵ်ႈ ၶိုၼ်းႁႂ်ႈထႅင်ႈဝၼ်းထီႉလႂ်ၶႃႈ။ မီးဝၼ်းထီႉမီး 15၊ 16၊ 17 ၸိူဝ်းၼႆႉ လႆႈလီလႃႈ ၼႃႈလုၵ်ႈၼႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈ။ ပုၵ်ႉၸွတ်ႇတီႈလႂ်မႃးလႃႇလုၵ်ႈ။ ဢၼ်ပဵၼ်ဝဵင်းၵုမ်ၵၢမ်ဢေႃႈပေႃႈ။ ဢိူဝ်ႈ ယူႇၸမ်ၼႆႉၼေႃႈလုၵ်ႈၼေႃႈ။ ဢေႃႈ မႅၼ်ႈၶႃႈ။ ဢိူဝ်ႈ ၶႃႈလုၵ်ႈ ယိၼ်းလီမႂ်ႇသုင်လုၵ်ႈ။ ဢေႃႈၶႃႈ။ ၸူမ်းၸွမ်းၵုင်ႇၵွမ်ႈ ၼွမ်းဝႆႈ ၶွပ်ႈၶုၼ်းမုၼ်တၢင်းမႂ်ႇသုင် ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး။ ယဝ်ႉၵေႃႈ ပၢႆပေႃး ၸိူဝ်းၸႃႉပီႈၼွင်ႉ ဢမျႃးလႆႈၼဵၵ်းတိတ်းတၢမ်း ၸႃႇၵႃႉ ၸႅၵ်ႇမႅင်ႇ ၽႄႈသျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢၼ်ၵေႃႈ ႁႂ်ႈလႆႈၵုသူဝ်ႇ ဢၵျူဝ်းၼမ်တွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၵွပ်ႈပိူဝ်ႈဝႃႈ လႆႈပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၾႆးထွင် ပိူင်ပၼ်ပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်လႅၼ်ႇ ႁႂ်ႈလုၵ်ႈလၢၼ်ပီႈၼွင်ႉတႆး မီးသႅင်ၾႆးသိၼ် သမႃႇထိ ပိင်ႇၺႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇၶႃႈ မိူၼ်ၼင်ႇၼမ်ႉၵႂၢမ်း။ ဢၼ်ၼႆႉၵေႃႈ ၽူႈတႅမ်ႈၽူႈႁွင်ႉ တီႈဢွၼ်တၢင်းၵေႃႈ ပဵၼ်မေႃသွၼ်ႁူၺ်ႈၸွႆး ၸၢႆးမူးၶႃႈ။ ပိူၼ်ႈႁွင်ႉဝႃႈ ယွင်ႈယေႃးၶူးမေႃတႆး။ ၵႂၢမ်းဢၼ်ၼႆႉၶႃႈ ၵူၺ်းၼႃႇဝႃႈ ၽူႈမႃးၶီႇရိတ်ႉႁႆႈ တိုင်ထႅင်ႈမႂ်ႇၼႆႉၵေႃႈ ဢူဝ်ႈ ပဵၼ်ဢၼ်ၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃႈလဵင်ႉၼႃးၵူင်းၶႃႈ ဢၢပ်ႇၼမ်ႉတဵင်းမဝ်ႇၵႃးမႃး ၵဵဝ်ႇၸႃႇမႃးဢၢပ်ႇၼမ်ႉၶူင်း ပိူၼ်ႈႁွင်ႉဝႃႈ ပေႃႈလဵင်ႉၼႃးၵူင်းၶႃႈၼႆ ၸၢႆးၸွမ်ဝူင်း။ ၼႆႉ လႆႈႁွင်ႉၶီႇရိတ်ႉၵၼ်တင်း မေႃသွၼ်ႁူၺ်ႈၸွႆး ၸၢႆးမူးၶႃႈ ပီႈၼွင်ႉႁဝ်းၶႃႈ။ ထွမ်ႇယိၼ်းမိူဝ်ႈလႂ်ၵေႃႈ ၵုင်ႇၵုၼ်းမုၼ်ငဝ်း ၶုၵ်းၶူၼ်းဝူၼ်ႉလႆႈ ၸိူဝ်းၸႃႉပိူၼ်ႈလႆႈပၼ်တၢင်းႁူႉတၢင်းမေႃ တၢင်းႁူႉတၢင်းႁၼ်တေႃႇႁဝ်း ပိူၼ်ႈသွၼ်ႁဝ်း ၵႃႈၵီႈၵႃႈၶူၺ်း ၵႃႈၶျႃးၵႃႈၵႃႉ ၶျႃးၵႃႈၵႃႈ လမ်တူဝ်ၼိုင်ႈ ႁွင်ႉမေႃဢႃ ၼင်ႇႁိုဝ်ႁဝ်းၶႃႈတေမေႃတႅမ်ႈ မေႃတႅမ်ႈယဝ်ႉ ၼင်ႇႁိုဝ်တေမေႃႁေႃး မေႃႁေႃးယဝ်ႉ ၼင်ႇႁိုဝ်တေဢဝ်မႃးပွင်လေႃး ႁႂ်ႈမၼ်းပဵၼ်လင်ႇၵႃႇၵပ်ႉယႃႇ ဝေႃးႁႃႇရ ၵႂၢမ်းလီၵႂၢမ်းၵျႃႉ ၽႃႇသႃႇတူဝ်တႅမ်ႈ တႆးပႃႇလိ တႆးပၢၼ်ၵဝ်ႇ တႆးပၢၼ်မႂ်ႇ ဢယေးယႂ်ႇၼႃႇၶႃႈ။ ၽႃႇသႃႇၼမ်ႉဢုပ်ႇၵႂၢမ်းတၢင်းလၢတ်ႈ ႁဝ်းမေႃတႅမ်ႈ ႁဝ်းမေႃႁေႃး မေႃဢုပ်ႇမေႃလၢတ်ႈဢေႃႈ။ ပေႃးႁဝ်းမီးလင်ႇၵႃႇၵပ်ႉယႃႇ မေႃၶဵင်ႇ ဢမ်ႇမေႃယၢၼ်း မၼ်းၵေႃႈလၢတ်ႈယဝ်ႉ မၼ်းၵေႃႈဢမ်ႇလီထွမ်ႇလူး။ ပေႃးၸိူင်ႉၼင်ႇၼၼ် ပေႃႈႁဝ်း မႄႈႁဝ်း ပူႇႁဝ်း ၼၢႆးႁဝ်း သွၼ်ႁႂ်ႈႁဝ်း မီးတၢင်းယဵၼ်ႇငႄႈထႅင်ႈ ဢၼ်ၼႆႉဢေႃႈၼႃႇလုၵ်ႈ ဢၼ်ၼႆႉလီႁွင်ႉပေႃႈထဝ်ႈၼႃႇ ဢၼ်ၼႆႉလီႁွင်ႉပေႃႈလုင်းၼႃႇ ဢၼ်ၼႆႉလီႁွင်ႉမႄႈပႃႈၼႃႇ ပဵၼ်ၼင်ႇၼႆၶႃႈ။ ၵူၺ်းၼႃႇ ပေႃးလုၵ်ႈဢွၼ်ႇၵေႃႉလႂ် ပေႃးဢမ်ႇလႆႈႁဵၼ်း ဢလူဝ်း ၵႂႃႇႁွင်ႉၵူၼ်းထဝ်ႈ မႂ်းၵႂႃႇလႂ်မႃး ၼၼ်ႉ မၼ်းပဵၼ်ၼင်ႇၼႆၶႃႈ။ မၼ်းမီးတၢင်းယဵၼ်ႇငႄႈ ၵူၺ်းၼႃႇဝႃႈ ပေႃႈမႄႈသွၼ်ပၼ် ယႃႇပေဝႃႈၼၼ်လုၵ်ႈ ဢၼ်ၼၼ်ႉ ပိူၼ်ႈပဵၼ်ပေႃႈထဝ်ႈဢိူဝ်ႈ ၼၼ်ႉပိူၼ်ႈပဵၼ်မႄႈပႃႈ ပိူၼ်ႈပဵၼ်ပေႃႈလုင်းဢိူဝ်ႈ ၼႃႇ။ ပေႃႈမႄႈၵေႃႈ တေလႆႈသင်ႇသွၼ်ပၼ်လုၵ်ႈလၢင်းလုၵ်ႈလၢၼ် ၼင်ႇႁိုဝ်တေမေႃၼပ်ႉယမ်တေႃႇၵၼ် ၼၼ်ႉပိူၼ်ႈႁွင်ႉဝႃႈ တၢင်းယဵၼ်ႇငႄႈ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းၸႆးပရႃႇၵၢၼ် မိူင်းၽၢင်ၶႃႈ ပုၵ်ႈၸေႃႇၵူဝ်းၵႂႆႇလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမႄႈဢၢႆဢေႃႈ ၵႂႃႇတီႈၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ၼႃႈတပ်ႉၼႆႉၶႃႈ။ ပီႈၼွင်ႉႁဝ်းၶႃႈ ယူႇတၢင်းတႃႈတွၼ်ႈ ၵႂႃႇတီႈႁိူၼ်းမႄႈထဝ်ႈၼႃးၵဝ်ႇ တီႈႁိူၼ်းၶူးၽၼ်း ႁူၺ်ႈမၢၵ်ႇၽိုင်ႈ ၵိဝ်ႇ 2 ပွၵ်ႉ 2 သွႆး 2 ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉဝၢၼ်ႈမႂ်ႇမွၵ်ႇၸၢမ် တႃႈမၢၵ်ႇၵႅင်း ၵႂႃႇတီႈတႃႈမၢၵ်ႇၵႅင်း သွႆး 5 ပွၵ်ႉ 5 တီႈၶူဝ်ပိုၼ်ႉမိူင်း ၶွင်ပီႈၸၢႆးထမ်းလူင် ပီႈၼၢင်းၶၼ်ၵႅဝ်ႈ ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉမိူင်းပၢဝ်ႉ ပုၵ်ႈၸေႃႇတီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉပိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႇ မႃးပုၵ်ႈၸေႃႇၼႂ်းဝဵင်းပဵင်းလူင်ၶႃႈ တီႈသႅင်ႇၸိၼ်းၸႅင်ႇၸေႇ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၶီႈထူၽူႈ ႁၢင်ႈဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး ပုၵ်ႈၸေႃႇတီႈၼၼ်ႈၶႃႈ။ မုင်ႈပွၵ်ႉသၼ်ယွမ်သၢမ်ပူး သႅၼ်ႁႆမႁႃႇထၢတ်ႈဢေႃႈ မိူဝ်းပုၵ်ႈၸေႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ၼႂ်းဝဵင်းႁႅင်ၶႃႈ ပုၵ်ႈၸေႃႇတီႈသႅင်ႇၼွင်ႉၼၢင်းပေႇ သႅင်ႇဢဵင်းၽိမ်း သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး တီႈသႅင်ႇမႂ်ႇ ႁိူၼ်းမႂ်ႇပိူၼ်ႈၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈ တေတႆႈၵၢင်ၼႂ်တဵမ်ၸဝ်ႉ တွင်ႈလႆႈ လႆႈလီၶႃႈ။ ၵၢင်ၼႂ်တဵမ်ၸဝ်ႉ တေဢဝ်ဢႃႇယုင်ႇၶိုၼ်ႈ ဢွၼ်တၢင်း 9 မူင်းၵၢင်ၼႂ် ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း လႆႈလီၶႃႈ။ ဢမ်ႇဝႃႈမိူင်းတႆးလႄႈမိူင်းထႆး မိူၼ်ၼင်ႇပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်း မိူင်းပူး မိူင်းပဵင်း မိူင်းၵူဝ်း မိူင်းလဵၼ်း ပီႈၼွင်ႉပုင်းထုၼ်ၶႃႈ မႃးပုၵ်ႈၸေႃႇတၢင်းလၢၼ်ႇ 2 ၼေႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႈ သၼ်ၵွင် မႄႈၸၼ် ဝၢၼ်ႈလူင် ဝၢၼ်ႈလဵၼ်ႇ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်းလွႆ တီႈပိူၼ်ႈၶၢႆပုင်းၾႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈ တီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတေဢွၵ်ႇႁိူၼ်းၵႂႃႇ ၵႂႃႇသိုဝ်ႉၸုၵ်း သိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ဝၼ်းမိူဝ်ႈၽုၵ်ႈၶႃႈ ယႃႇပေၼုင်ႈၶူဝ်းလဵင်းသီလမ် သီၵမ်ႇထဝ်ႈ သီသွမ်ႇထဝ်ႈ ယႃႇပေၼုင်ႈၶႃႈ။ ၼုင်ႈၶူဝ်းလဵင်းသီသွမ်ႇၼုမ်ႇၼႄႇ သီလႅင်လႅင် ၼုမ်ႇလႅင်ထဝ်ႈ ပိူၵ်ႇမၢၵ်ႇၸွၵ်း သီၶမ်း သီၶၢဝ် သီၶဵဝ် မူၼ်ႇထဝ်ႈမူၼ်ႇၼုမ်ႇ ၸႃႉၸိူဝ်းၼႆႉ လႆႈလီၼႃႇၶႃႈ။ ႁဵတ်းႁၢင်ႈႁဵတ်းၽၢင်ယဝ်ႉ ယႃႇၶႄႇၶျႃႇ ႁဝ်းၵေႃႈဢဝ်ၶီႈတဝ်ႈၼႂ်းမုၵ်ႉၾႆး တႃဢူဝ်မိုဝ်းသွင်ၽၢႆႇ ၸွင်ႇၵွႆႈၸႂ်ႉ ၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ ၶႅမ်ႉလီၼႃႇ။ ပေႃးၺႃးၵျႃႉသပတေး ဝၼ်းၽတ်း ၼႂ်းဝတ်ႉတသင်ႇသရႃႇ ႁဝ်းယူႇၼႂ်းလူၵ်ႈၶွင်လေႃးၵီႇယႃႉ ဢၼ်လႂ်လီၵျႃႉ ၵျၢင်ႉၵမ်ၼပ်ႉယမ် ပဵၼ်ၵိရိယႃႇပုၼ်ႇ ဢယေးယႂ်ႇ ၼႂ်းသၽႃႇဝ ဢယႅတ်ႉၸႃႇ ၼႂ်းၵၢမ်ႇၸတႃႇတၢင်းပဵၼ်ၵူၼ်း ၵျၢင်ႉလႆႈၵမ်လႆႈ ႁဝ်းၵေႃႈတေလႆႈၸႂ်ႉၸၢမ်းႁပ်ႉၶၢမ်ႇဢဝ်ၽွၼ်းလီ ဢွၼ်တၢင်းပိူၼ်ႈ ပဵၼ်ၼင်ႇၼႆၶႃႈၼေႃႈ။ မိူၼ်ၼင်ႇပီႈၼွင်ႉဝဵင်းၵဵင်းႁၢႆး ပႃႇၵေႃႇလမ် ပႃႇၵေႃႇတႆး ယႃႇပုၵ်ႉၸေႃႇလႆႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႉၶၢႆပဵတ်း ၶၢႆပဵတ်းၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇ သၢမ်ထပ်ႉ သဵၼ်ႈတၢင်း လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉတၢင်းဝဵင်းၶျႆး ၵႂႃႇတီႈဝဵင်းၶျႆး တီႈဝၢၼ်ႈတႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႉၸေႃႇတီႈၼၼ်ႈၶႃႈ။ ၼွၵ်ႈဝဵင်းၵဵင်းႁၢႆးဢေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ၶႃႈ တီႈပိူၼ်ႈၵႂႃႇလႄႇၼမ်ၼမ်ဢေႃႈ။ ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ မိူဝ်ႈလဵဝ်တေယူႇၽၢႆႇၶႂႃမိုဝ်း တီႈသႅင်ႇလၢၼ်ႉၾၢႆႉတွင်ႇ တီႈပိူၼ်ႈၶၢႆၶူဝ်းလဵင်း ၶူဝ်းၼုင်ႈၶူဝ်းဝႆၼၼ်ႉၶႃႈ။ ၶဝ်ႈၵႂႃႇတီႈၼၼ်ႈ ပုၵ်ႉၸေႃႇတီႈၼၼ်ႈ တေမီးတိုၵ်းသူင်ႇလိၵ်ႈယူႇတီႈၼႃႈသႅင်ႇၼၼ်ႉၼႃႇ သႅင်ႇလၢၼ်ႉၾၢႆႉတွင်ႇ။ ပီႈၼွင်ႉမႄႈသူၺ် လႆႈဝႃႈ ဝီႇလွႆၸၢင်ႉ ပုၵ်ႉၸေႃႇလႆႈၶႃႈ တီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉ ၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၶႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်း ၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမီးလူတ်ႉမႄးၵႃးၶႃႈ မႄႈၶၸၢၼ်း ပူင်ၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၾူၼ်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင် ပုၵ်ႉၸေႃႇတီႈၼၼ်ႈ။ ၼႂ်းၽွင်းယၢမ်းၸမ်ၸမ်ၼႆႉၶႃႈ ၼႂ်း 8 မႂ်ႇ တုတိယၼႆႉၶႃႈ တႃႇတီႈတေသိုဝ်ႉလူတ်ႉလႃးၵႃးၶီႇၵၼ် ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 17 ၼႆႉ ၶႅမ်ႉၼႃႇ တေဢဝ်ၶၢဝ်းယၢမ်းၵၢင်ၼႂ် 9 မူင်း တေႃႇပေႃးထိုင်ၵၢင်ဝၼ်းတဵင်ႈ ၼႂ်းၵႄႈၵၢင်ၼႆႉၶႃႈ တေၸႃႉသိုဝ်ႉ တေၸႃႉဢဝ်ၶဝ်ႈႁိူၼ်း ၶႅမ်ႉၼႃႇၶႃႈ။ ႁဝ်းလႆႈတေႃႉဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၶဝ်ႈႁိူၼ်းၶဝ်ႈယေးၼႆၵေႃႈ ယႃႇပေလိုမ်းၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈပႃး တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၼိုင်ႈၸုမ်ႇသေလႄႈ သူးတွင်းတိူင်ႇၼင်ႇႁိုဝ် ဢုၵ်ႉၸႃႇပိၵ်ႉၸေး တင်းၽူဝ်တင်းမေး တီႈႁဵတ်းမႃးႁႃလႆႈ ဢမ်ႇလႆႈပၼ်တၢင်းၶီတၢင်းလိူတ်ႇတၢင်းမႆႈ ၽူဝ်မေးဢမ်ႇလႆႈမေႃးမေးၵၼ် ၽူဝ်မေးဢမ်ႇလႆႈပႅတ်ႈၵၼ် ဢမ်ႇလႆႈတႅၵ်ႇ ဢမ်ႇလႆႈယၢႆႈ ဢမ်ႇလႆႈပၢႆႈပႅတ်ႈၵၼ်လႄႈ ဢုၵ်ႉၸႃႇပိၵ်ႉၸေး ၵႃႈၶၼ်တၢၼ်ႇၽူႈယႂ်ႇ တေယူႇၸွမ်းႁဝ်း ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၶိုင်ပွင်ၸွႆႈၵၼ်ႁဵတ်းမႃးႁႃလႆႈ။ ပီၼႆႉလႆႈလမ်းယဝ်ႉၼေႃႈ။ ထႅင်ႈ 2 ပီတၢင်းၼႃႈ ပေႃးလႆႈႁိူၼ်းမႂ်ႇထႅင်ႈယဝ်ႉၼေႃႈ။ ၼၼ်ႉယဝ်ႉ ၸေႇတၼႃႇပဵၼ်ၼင်ႇၼႆၼႆလႄႈ ထိုင်ႁႂ်ႈပီႈၼွင်ႉႁဝ်းၶႃႈ လႆႈၵူဝ်းၵႆႇတႆႈ မွၵ်ႇလၢတ်ႈပၼ် ၸဝ်ႈတီႈၸဝ်ႈတၢင်း လူင်းဢလၢင်းၽိတ်ႈပၢင်း ႁႂ်ႈလႆႈၵူဝ်းၵႆႇတႆႈၵၼ် ၼႂ်းဝၼ်းတေႃႉငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၶဝ်ႈႁိူၼ်းၶဝ်ႈယေးၵၼ်ၶႃႈ။ မိူဝ်ႈၽုၵ်ႈ ၵျွင်းဝတ်ႉၽြႃးသိင် ၸွင်ႇၽုၺ်ႇ ၽုၺ်ႇၶႃႈ ၵႂႃႇပုၵ်ႉၸေႃႇလႆႈၼေႃႈ။ ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇၼႆႉၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၶႃႈ။ မၢၵ်ႇၼပ်ႉၵေႃႈ ၶိုင်ပွင်ပၼ်ယဝ်ႉ။ ၵႂႃႇယဝ်ႉၼႆၵေႃႈ ဢူဝ်ႈ ႁဝ်းၶႃႈတေဢဝ် 50 ဢေႃႈ ပေႃႈၸေးလေး တေဢဝ်ၵႂႃႇလူႇပၼ် ပူႇသိၼ်ၼၢႆးသိၼ်ၶႃႈ ပဵၼ်ၸဝ်ႈတႃႇၼဢေႃႈ။ ၵႂၢမ်းတၼ်းၶိုတ်းတီႈလႂ်ၵေႃႈ တေဢဝ်ပဵၼ် 100 ၼႆၵေႃႈ မၢႆတွင်းဝႆႉတီႈဝဵင်းၵုမ်ၵၢမ် လုၵ်ႈဢွၼ်ႇၵေႃႈ တေၸဵဝ်းၶိုင်ပွင်ပၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃႈၶႃႈ ပေႃႈၶႃႈ။ ဝႃႈႁိုဝ်လုၵ်ႈ ဝႃႈႁိုဝ်လုၵ်ႈ။ ဢေႃႈ မိူဝ်ႈၼႆႉ ပေႃးတႆႈတဵၼ်း ၸွင်ႇတေလႆႈၼႆဢေႃႈ။ ၶႅမ်ႉၼႃႇလုၵ်ႈ ဢဝ်လႅမ်သီလိူင်ဝႆႉၽၢႆႇသၢႆႉ သီၽိူၵ်ႇဝႆႉၽၢႆႇၶႂႃၼႃႇ။ ပုၵ်ႉၸေႃႇလႂ်မႃးလႃႇလုၵ်ႈ။ ဢေႃႈ တီႈဝဵင်းၵုမ်ၵၢမ်ၶႃႈ။ လႆႈလႆႈ ဢၢပ်ႇၼမ်ႉမၢၵ်ႇၶွၼ်ႇ မႁၢၼ်ပႃးၼႃႇလုၵ်ႈ တႆႈလႆႈၼေႃႈ။ ဢေႃႈ မိူဝ်ႈလဵဝ် တိုၵ်ႉတႆႈလႆႈၶႃႈၼေႃႈ။ ဢေႃႈၶႃႈလုၵ်ႈ ဢေႃႈၶႃႈလုၵ်ႈ။ ဢေႃႈၶႃႈ ၸူမ်းၶႃႈပေႃႈ။ မႂ်ႇသုင် ဢေႃႈၶႃႈ ယိၼ်းလီလုၵ်ႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈပေႃႈ။ ဝႃႈႁိုဝ်လုၵ်ႈ။ ဢေႃႈ ဢၼ်လုၵ်ႈၶႂ်ႈဢၵူဝ်းထၢမ်ပေႃႈ လုၵ်ႈသိုဝ်ႉၽဵင်ႇၽြႃးမႂ်ႇမႃး တေဢဝ်ၶဝ်ႈဝၼ်းလႂ်လီ တေဢဝ်ၶဝ်ႈ ဢၼ်ပူႇၸႃႇဝၼ်းလႂ်လီၼႆဢေႃႈပေႃႈ။ ၵူၼ်းဝၼ်းသင်လုၵ်ႈ။ ဢၼ်ၽူဝ်ၶႃႈပဵၼ်ဝၼ်းတၼင်းၼူၺ်ႇဢေႃႈ။ တၼင်းၼူၺ်ႇ ဝၼ်းတိတ်ႉၼႆၼေႃႈ။ ဢေႃႈၶႃႈ။ မေးမၼ်းလူး။ ဢၼ်ဝၼ်းဢႅင်ႇၵႃႇဢေႃႈ။ ဝၼ်းဢႅင်ႇၵႃႇ မီးဝၼ်းတီႈ 16 17 လႆႈလီလုၵ်ႈ။ ဢေႃႈၶႃႈ ယိၼ်းၸူမ်းၶႃႈပေႃႈ။ ဢဝ်ၶိင်ႇလႂ်ယၢမ်းလႂ်ၶႃႈပေႃႈ။ ၵၢင်ဝၼ်းၶိုၼ်းၼႃႇလုၵ်ႈ 8 မူင်းတေႃႇထိုင်ၵၢင်ဝၼ်းတဵင်ႈ ၼႂ်းၵႄႈၵၢင်ၼႆႉၼေႃႈ။ ဢေႃႈ ယၢမ်းၸဝ်ႉၸဝ်ႉၵေႃႈလႆႈ ၵေႃႈလႆႈၵေႃႈပေႃႈ ဢၼ်လုၵ်ႈၶဝ်မႃးၵၼ်ၼေႃႈ။ တေဢဝ်ဢႃႇယုင်ႇၶိုၼ်းၼႃႇလုၵ်ႈ ၽႃႉပၢင်ႇမိူင်းလႅင်းၼႃႇ။ ဢေႃႈၶႃႈ။ ဢေႃႈၶႃႈလုၵ်ႈ။ 16 17 ၼႆၶႃႈပေႃႈ။ ဢေႃႈၶႃႈ ဢေႃႈၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈပေႃႈ မႂ်ႇသုင်ၶႃႈ။ မႂ်ႇသုင် ယိၼ်းလီလုၵ်ႈ။ ဢေႃႈၶႃႈ။ ၸဵမ်ႁူၺ်ႈၸဵမ်ၶိူဝ်း လိၼ်မိူင်းႁဝ်းယူႇ ၸိူဝ်းၽူႈလႅင်းပၢၼ် ဢွၼ်ၸွႆႈႁႅင်းၼႄ ၼမ်သူင်ႇလိၵ်ႈလၢႆ ႁႂ်ႈႁေႃးထိုင်ၵူႈၸၢၼ်း ၸိူဝ်းႁဝ်းထုၵ်ႇလႆႈၶတ်းၸႂ် ယူႇၵူႈဝၼ်းၼႆႉ ၽွမ်ႉၵၼ်လႄႈႁဝ်း ၸဵမ်လႄႈၸဵမ်ၶဝ် ယွၼ်းၶုပ်ႉၶဝ်ႇဝႆႈ တူၼ်ၸဝ်ႈၶူးမေႃ။ ဢေႃႈ ၶူးမေႃ လိၵ်ႈႁဝ်းတင်းလၢႆ တူၺ်းထိုင်ၼိူဝ်ႁဝ်း ယႂ်ႇၵႂၢင်ႈၼမ်ႁိုဝ် ယႃႇပေလိုမ်း ႁဝ်းယႃႇပေလိုမ်း ယႃႇလိုမ်းငဝ်းမုၼ် ၶဝ်ၸဝ်ႈတင်းလၢႆ ၽွမ်ႉၵၼ်လႄႈႁဝ်း ယွၼ်းၶုပ်ႉၸႂ်လႆႈ ၶုပ်ႉၶဝ်ႇဝႆႈလူး ယွၼ်းၵၢဝ်ႇထိုင်သူ ယွၼ်းၵၢဝ်ႇထိုင်သူ ယၢမ်းမိူဝ်ႈဝၼ်းလီ။ ဢေႃႈ ၶူးမေႃ လိၵ်ႈႁဝ်းတင်းလၢႆ တူၺ်းထိုင်ၼိူဝ်ႁဝ်း ယႂ်ႇၵႂၢင်ႈၼမ်ႁိုဝ် ယႃႇပေလိုမ်း ႁဝ်းယႃႇပေလိုမ်း ယႃႇလိုမ်းငဝ်းမုၼ် ၶဝ်ၸဝ်ႈတင်းလၢႆ ၽွမ်ႉၵၼ်လႄႈႁဝ်း ယွၼ်းၶုပ်ႉၸႂ်လႆႈ ၶုပ်ႉၶဝ်ႇဝႆႈလူး ယွၼ်းၵၢဝ်ႇထိုင်သူ ယွၼ်းၵၢဝ်ႇထိုင်သူ ယၢမ်းမိူဝ်ႈဝၼ်းလီ။ ၶုပ်ႉၸႂ်လႆႈ ၸဝ်ႈၶူးမေႃၶႃႈ ၼမ်ၵႂၢမ်းၸၢႆးထီးသႅင် ဝဵင်းလၢင်းၶိူဝ်းၶႃႈ။ ဢၼ်ၼႆႉၵေႃႈ ပဵၼ်ၽူႈၶႅၼ်ႇ ၽူႈလူင်ႉလႅၼ်ႇ တၢင်းတႅမ်ႈတၢင်းႁွင်ႉ ဢမတၶိူဝ်းတႆးၶႃႈ။ လႆႈယူႇႁူင်းႁဵၼ်းဢွၼ်တၢင်းၵေႃႈ ပဵၼ်ၼင်ႇၼႆဢေႃႈ၊ လႆႈလၵ်းလႅမ်ဢွၼ်တၢင်း ႁဵတ်းႁၢင်ႈသၢင်ႈပွင် လႆႈမီးၸိုဝ်ႈသဵင်လိုဝ်းလင် ၶိုၼ်ႈယႂ်ႇမၢၵ်ႈမီးလီ ပဵၼ်ၵတ်းယဵၼ်တူဝ်ႈတွၼ်း ဢွၼ်တၢင်းပိူၼ်ႈၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ၸၢႆးထီးသႅင် ပိူၼ်ႈယူႇၼႂ်းဝဵင်း ပိူၼ်ႈၵေႃႈလႆႈဢၢပ်ႇၼမ်ႉတဵင်း ပိူၼ်ႈၵေႃႈလႆႈမီးတၢင်းၽဵင်ႇပဵင်း ၵဵဝ်ႇလူၺ်ႈလွင်ႈၽႃႇသႃႇ ပိူၼ်ႈၵေႃႈလႆႈၵႂႃႇႁဵၼ်း တၢင်းလိၵ်ႈတႆးလိၵ်ႈမၢၼ်ႈ ပဵၼ်ၼင်ႇၼႆၶႃႈ။ ႁဵတ်းႁႂ်ႈပိူၼ်ႈၶပ်ႉၶၢၼ်ဢွၵ်ႇမႃး ပဵၼ်လင်ႇၵႃႇၵပ်ႉယႃႇ ဝေႃးႁႃႇရ ၵႂၢမ်းလီၵႂၢမ်းၵျႃႉ ၵႂၢမ်းတႆးပၢၼ်မႂ်ႇ ၶုပ်ႉၸႂ်လႆႈ ၸဝ်ႈၶူးမေႃၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမိူင်းတႆး တွင်ႇၵျီး လွႆလႅမ် ပၢင်လူင်ၶႃႈ ဝၢၼ်ႈႁၢတ်ႇၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် မႃးပုၵ်ႉၸွတ်ႇတီႈဝဵင်းလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းၶႃႈ။ တီႈပိူၼ်ႈၶၢႆၼမ်ႉဢွႆႈ မၢၵ်ႇမူႉ သၵ်းၸေး မီးၸေးမီးၸုင်ႇ ဢႃႇယုင်ႇ တၢင်းၵိၼ်တၢင်းယမ်ႉလႄႈ ပီႈၼွင်ႉတၢင်းမိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ မႃးပုၵ်ႉၸွတ်ႇၼႂ်းဝဵင်းပုင်ႇပႃႇၶႅမ်ၶႃႈ။ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ႈယႂ်ႇယႂ်ႇသွင်တူဝ်ၶႃႈ။ ၵဵင်းတွင်း ၵႃလိ ၵုၼိင်း ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇၼွင်ၽႃၶမ်း တေမိူဝ်းလႄႇၼွင်ၽႃၵေႃႈ ၵပ်းသိုပ်ႇတီႈမႄႈလဵင်ႉသႅင်ၼူၼ်းၶႃႈ။ ပိူၼ်ႈမီးႁိူဝ်းဢမ်ႇႁူႉၵႃႈလၢႆလမ်း ပိူၼ်ႈဢွင်ႇမႅင်ႇထႅင်ႈဢဝ်ဝႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းတႆးပွတ်းႁွင်ႇၼႆႉ ၸပ်းလႅၼ်လိၼ်မိူင်းတႆးမိူင်းၶႄႇၶႃႈ။ ပီႈၼွင်ႉႁဝ်းၶႃႈ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ မႃးပုၵ်ႉၸွတ်ႇၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ဝဵင်းတၢင်ႉယၢၼ်း ပုၵ်ႉၸွတ်ႇလႆႈ ၸွမ်းတီႈလၢတ်ႈၼႄပၼ်ၼႆႉၶႃႈ။ တႃႇတီႈတေတႆႈၶဝ်ႈဝႃႈၵၼ် ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈပဵၼ်ၵျႃႇသပတေး ဝၼ်းၽတ်း ထီႉ 16 ၼႂ်းလိူၼ်ႁူဝ်ထီႉ 7 ပီႈၼွင်ႉထႆးဢင်းၵိတ်ႉလႄႈၶႃႈ ပီႈၼွင်ႉတႆး ႁူပ်ႉထူပ်းၺႃးပဵၼ်လိူၼ် 8 ပႃႇ လိူၼ် 8 တုတိယမႂ်ႇ ၶိုၼ်ႈ 2 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2569 ဝႃႇ သၵ်ႉၵရဵတ်ႈ ပီတႆး 2120 ၼီႈ ပီဢင်းၵိတ်ႉ 2026 ပီၵေႃးၸႃႇ 1388 ၶု မိူဝ်ႈလဵဝ်ပဵၼ်ပီမႃႉဢေႃႈ။ ၸိူဝ်းၸႃႉၵိူတ်ႇပီမႃႉ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၶႃႈ ပဵၼ်ၸေႇတီႇၵွင်းမူး ၶျဝေႇတႃႇၵွင် ဝဵင်းယၢၼ်ႇၵုင်ႇ ဝဵင်းတႃႈၵုင်ႈ ပႃးၵၼ်ၵႂႃႇၵုမ်ႇၵွမ်ႈၼွမ်းဝႆႈလႆႈၶႃႈ။ မိူဝ်ႈၽုၵ်ႈပဵၼ်ဝၼ်းလီဝၼ်းမျၢတ်ႈ ဝၼ်းထုၼ်းထႅင်ႈဝၼ်းၼိုင်ႈ ၵူၺ်းၼႃႇ တၢင်းတီႈဢမ်ႇလီ တူၵ်းယူႇၼႂ်းပႃႇထိူၼ်ႇၼႆလႄႈ ဢမ်ႇလီတႄႇၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ဢေႃႈ။ ဢမ်ႇလီၵႂႃႇတႃႇပႆတၢင်းၸွမ်း ဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ မၼ်းမူၺ်ႉလွင်ႈၼမ်ႉ ဢမ်ႇလီတႄႇၸႃႉႁဵတ်းၽၢႆၼမ်ႉ ၵႂႃႇတႃႇပႆတၢင်း တၢင်းၼမ်ႉတၢင်းႁိူဝ်း ၶုတ်းၼမ်ႉမေႃႇ ၼမ်ႉႁွင်ႈ ၼမ်ႉၼွင် တွၵ်ႇၼမ်ႉဢဝေႇၸီႇ ဢမ်ႇပႆႇပဵၼ်ပုၼ်ႈၽွၼ်းလီဢေႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇပႆႇမႃး ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆႇပဵၼ်ပုၼ်ႈၽွၼ်းလီ၊ ယွၼ်းတၢင်းၸွႆႈထႅမ် ၽူႈယႂ်ႇၵူၼ်းလူင်ၵေႃႈ ပႆႇပဵၼ်ပုၼ်ႈၽွၼ်းလီ။ ၵမ်းပိူၼ်ႈတေဢဵၵ်ႇ ပိူၼ်ႈႁိုတ်ႉ ပိူၼ်ႈထိုၵ်းသႂ်ႇႁဝ်း မၼ်းပဵၼ်ၼင်ႇၼႆၼေႃႈ။ ယဝ်ႉၵေႃႈ လွင်ႈတႃႇတီႈတေမင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈလႆႈလႆႈလီၶႃႈ တၢင်းႁိူင်းပိူင်းသႂ် ၽႃႉတီႈသႅင် ၶိတ်းတူၵ်းသႂ်ႇၼင်ႇပၢတ်ႈ ႁူၵ်းႁူၵ်းပၼ်ၶိုၼ်ႈလႄႈ ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈ ၶိတ်းတူၵ်းသႂ်ႇၼင်ႇပၢတ်ႈ 10 ၸိုဝ်ႈ ထလိတ်ႉထေႃႇယၢမ်း ယၢမ်းပဵၼ်မင်ႇၵလႃႇ တႃႇတီႈတေ တေၸႃႉပွႆႇၵူႈပွႆႇႁိမ် ၸွမ်းတွင်ႈထၢမ်ဢဝ်ငိုၼ်းၶမ်း ယၢမ်းပွႆႇၵူႈပွႆႇႁိမ် ၵႂႃႇၶႅမ်ႉလီၼႃႇ ပၢင်ဢဝ်လပ်းၽွႆႈ ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ၽယွင်းဝႃႇၸႃႇ သထေး ႁိူၼ်းယေးငိုၼ်းၶမ်း ၼမ်တႃႇသီႇသူပ်းပႃး ၶႅမ်ႉၼႃႇၶႃႈ။ ယုၵ်ႉၸိုဝ်ႈသိၵ်ႉထိ ယုၵ်ႉယုၵ်ႉၵႂႃႇယုၵ်ႉမႃး တၵ်းတေလႆႈဢွင်ႇပွင်ႇဝႃႈ ၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ လႆႈလီဢေႃႈ။ လွင်ႈၽုၵ်ႇသွမ်း ဢဝ်ၵိင်ႇဢဝ်ၵၢၼ် လႆႈလီၶႃႈ။ ပဵၼ်ဝၼ်းမႁႃႇသလေႃးၵ လွၼ်ပူၵ်ႇ ယူႇၸမ်ၵွင်ၽိုၼ်း ၶႅမ်ႉလီၼႃႇၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၶူၼ်မၢၵ်ႇႁူဝ်ၶႅပ်းတိၼ် လႆႈလီၶႃႈ။ သၢႆၶူၼ်ႁူဝ်ၵႅတ်ႇ ၶူၼ်ႁူဝ်ထႃႇ ၶူၼ်ႁူဝ်ငွၵ်း ၶူၼ်ႁူဝ် လႆႈလီၶႃႈ။ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း တေႁဵတ်းႁႂ်ႈယေႃးၵႃႇတၢင်းပၢၼ် ယေႃးၵႃႇတၢင်းပဵၼ် ၽေးၶဵၼ်ဢၼ်ႇတရႄႇ တေၸဵဝ်းၽၢတ်ႇၸဵဝ်းယၢၼ် ႁဵတ်းႁႂ်ႈလုၵ်ႈလၢၼ် တေယူႇလီမၢၵ်ႈမီးၵၼ်ၵႂႃႇၼႃႈ။ သူးတွင်းတိူင်ႇၶႃႈ ဝၼ်းမိူဝ်ႈၽုၵ်ႈ ပဵၼ်ဝၼ်းလီ ဝၼ်းမျၢတ်ႈဝၼ်းထုၼ်းၶႃႈ။ မီးတင်းမဵတ်ႉတႃႇတြႃး ၵျူဝ်းၸႃး ၸႃႇၵ ၸႅၵ်ႇမႅင်ႇၽႄႈ သျႄးပၼ် ၼဵၵ်းတိတ်းတၢမ်း ယဝ်ႉၵေႃႈ ႁႂ်ႈလႆႈၵုသူဝ်ႇၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈၼၼ်ႉ လႆႈယူႇလူၺ်ႈတၢင်းယူႇလီ လႆႈယူႇလူၺ်ႈတၢင်းမၢၵ်ႈမီး လႆႈပဵၼ်ၸဝ်ႈၶွင်ငိုၼ်းၶမ်း ပီႈၸေးၼမ်လိူင် ၶေႃႈယွၼ်းသူးတွင်းတိူင်ႇ သၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇ ၶွင်ၽႂ်မၼ်း တေလႆႈၽိတ်ႈပၢင်း ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် မၢင်ႇၵူႈၵႆႇ ၽႆးၸပ်းတဵၼ်းတႆႈ လႆႈၽႆးၸပ်းတဵၼ်းတႆႈ ၼႂ်းဝၼ်းပွၵ်ႈတႃႁူး ဝၼ်းပုတ်ႉ တီႈ 15 ၼႂ်းလိူၼ်ႁူဝ်ထီႉ 7 ပီႈၼွင်ႉထႆး ဢင်းၵိတ်ႉ တေလႆႈၵႂႃႇ ပီႈၼွင်ႉတႆး ႁူပ်ႉထူပ်းၺႃး လိူၼ် 8 တုတိယ မႂ်ႇၶိုၼ်ႈ 1 ၶမ်ႈ ၼႂ်းဝၼ်းမိူဝ်ႈၼႆႉ။ ပၢတ်ႈထၼႃႇတၢင်းယူႇလီၵေႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ၊ ပၢတ်ႈထၼႃႇတၢင်းမၢၵ်ႈမီးၵေႃႈ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး၊ ပၢတ်ႈထၼႃႇသုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး၊ ပၢတ်ႈထၼႃႇလွင်ႈၼႃႈၵၢၼ် လွင်ႈၼႃႈႁိူၼ်း လွင်ႈလုၵ်ႈလၢင်း လွင်ႈတၢင်းႁၵ်ႉတၢင်းပႅင်း တေႃႇၵၼ်သေတႃႉၼႆၵေႃႈ သၼ်ႇတႃႇၵၢင်ၸႂ် တီႈပၢတ်ႈထၼႃႇၶႅၼ်းတေႃႈ ယူႇၵႂႃႇၵိၼ်ၵႂႃႇၸဵဝ်း လႆႈႁူပ်ႉထူပ်းၺႃး ၵျူဝ်းၸႃးပၢတ်ႈထၼႃႇ လွင်ႈလႆႈၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇ တီႈလႆႈၵူဝ်းၵႆႇတႆႈ လႆႈယဝ်ႉလႆႈထႅင်ႈ လီယဝ်ႉလီထႅင်ႈ ထုၵ်ႇယဝ်ႉထုၵ်ႇထႅင်ႈ ႁူဝ်ယႃႇပေႁိူတ်ႇ ႁၢင်ယႃႇပေႁႅင်ႈ တၢင်းယူႇလီမၢၵ်ႈမီး ၵုင်ႇၵုၼ်းမုၼ်ငဝ်း သြႃႇသမႃး မျႃႉထွၵ်ႇထၢပ်ႈထႅင်ႈပၼ် ႁႂ်ႈပီႈၼွင်ႉႁဝ်းၶႃႈ လႆႈလႅၵ်ႈလၢႆႈယုၵ်ႉယွင်ႈ တၢင်းပဵၼ်ယူႇလီသေဢွၼ် တွၼ်းသေၵဝ်ႇသေလႄႈ ၶိုၼ်ႈယႂ်ႇမႂ်ႇသုင် မၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသြႃႇမႃႉ မျႃႉသြႃႇမျႃႉ မျွၵ်ႉသြႃႇမျွၵ်ႉ ထွၵ်ႇသြႃႇထွၵ်ႉ ဢွင်ႇသြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ၽႅၼ်ႇလိၼ်ဝႆ ၼိူဝ်ဝၢၼ်ႈမိူင်းတႆး တႆးဢွၼ်ၵၼ်ၶဝ်ႈမိူင်းထႆး မီးယူႇတီႈၵုင်းထဵပ်ႈ ႁဵတ်းလုၵ်ႈၸၢင်ႈ ၵူႈဝၼ်းၵူႈၼႂ် ၵူႈၶမ်ႈၵူႈၶၢဝ်းၵူႈၶိင်ႇ ႁဵတ်းလုၵ်ႈလဵင်ႉ ႁႂ်ႈပေႃႈလဵင်ႉၸႂ် လဵင်ႉၽူဝ်လဵင်ႉမေးပေႃးဢိမ်ႇ ယၢပ်ႇတီႈၼေႃႈ တွၼ်ႈတႃႇပီႈၼွင်ႉတႆး လႄႈ မႆႈၼိူဝ်လိၼ်ဝၢၼ်ႈမိူင်းတႆး တႆးဢွၼ်ၵၼ်ၶဝ်ႈမိူင်းထႆး မီးယူႇတီႈမိူင်းထႆး မၢင်ၸိူဝ်းၵေႃႈလႆႈထူပ်းတၢင်ၵူႈ တၢင်ၶူဝ်တၢင်ႁွင်ႇတၢင်